ၼၢၼ်းၼေႃႈ။ ပဵၼ် 230 ပၢႆၸဝ်ႈၶု ဢုတုဝသၼ်ႇတ ဢၶႃႇသမယ လိူၼ် 11 လွင်ႈလႂ် 12 ၶမ်ႈ ငဝ်းၸွမ်းယွင်ႈၶိင်ႇ ဢၶိင်ႇမိူဝ်ႈၼႆႉ ၸဵမ်မိူဝ်ႈၵၢင်ၼႂ်ၸဝ်ႉ 6 မူင်းပၢႆၶိုင်ႈၼၼ်ႉ ၵေႃႈဢွၵ်ႇဝဵင်းမိူင်းၼွင် တေလႆႈမႃး တင်းၵႃးဝၢၼ်ႇႁေ သဵၼ်ႈတၢင်းသၢႆတၢင်းၼႆႉၵေႃႈ ပဵၼ်ၵၼ်ႇတရလူင်ဝႆႉၼႃႇ။ ၵၼ်ႇတရၶယိၶႄး ယၢပ်ႇယဵၼ်းလူင် ဢုင်ပိူဝ်ႉပိူဝ်ႉ ၵၢင်ဝၼ်းၵေႃႈတူၵ်း 5 မူင်းပေႃးလိူဝ် ၸင်ႇလႆႈၽႅဝ်မႃးဝဵင်းပၢင်လူင် ၵူၼ်းယွင်းႁိူဝ်ႉၼႃႇ ၼႆလႄႈ ၵိုင်ႉၵၢင်ႉလႆႈမႃး ပရိသတ်ႈ တၵႃႇတူဝ်ၵဝ်ႇ လုၵ်ႈယႂ်ႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆး ၸိုင်ႈတဵင်မိူင်းပၢင်လူင် ၸတုပိတ်ႉသယတယႃႇၵႃႇ ပၸ်ႉၸီးလေးပႃးတယႃႇၵႃႇ တင်းမဵဝ်းတင်းဝဵင်း လုၵ်ႈယႂ်ႇၼုမ်ႇထဝ်ႈ ၸဝ်ႈၶႃႈယိင်းၸၢႆး ၶိင်းၼၢႆးပူႇယႃႈ ၸဝ်ႈၶႃႈတင်းလၢႆ မၢႆၸႂ်ၽႂ်ၵေႃႈသမ်ႉဝႃႈ ႁႂ်ႈလႆႈပၼ်ဢေႃးဝႃႇတတြႃးဢိတ်းၼိုင်ႈ ၼႆလႄႈ သမ်ႉႁႂ်ႈႁေႃးတြႃး။ ၵူၺ်းၵႃႈ ၵွပ်ႈပိူဝ်ႈထဝ်ႈၼႃႇယဝ်ႉလႄႈ တေမီးသဵင် ၶိုၼ်ႈသဵင် လွင်ႈသဵင် တိုတ်ႉသဵင်ဢူၺ် ၸိူင်ႉမိူဝ်ႈၼုမ်ႇမိူဝ်ႈၼၼ်ႉ ဢမ်ႇၸႂ်ႈယဝ်ႉ။ တူဝ်တႄႉၸမ်ႉ မေႃလၢတ်ႈၵႂၢမ်းဝႆႉ ၶိုၼ်ႈၵေႃႈၶိုၼ်ႈ ပၢင်ႇပၢၼ်ႇဝႆႉ သဵင်ဢေႃႈ တူဝ်တႄႉၸမ်ႉ မေႃလၢတ်ႈပွင်ႇၵႂၢမ်းၵူၼ်းဝႆႉယဝ်ႉ။ ၵူၺ်းလႃႈ ၵူၼ်းမၼ်းၼႅၼ်ႈႁဝ်း ၵႅၼ်ႇသႅၼ်ႁူပ်ႉၵူႈလွင်ႈ ႁွင်ႈၶႃႇသႃႇသၼႃႇ တေႃႇၵျေႃႇၸူး ၶၢႆႉၸူး ၶႂၢင်ၵၢင်ႁွင်ႈ တူၺ်းၼႃႈမိူင်းႁၢင်ႈမၼ်း ႁၢင်ႈႁၢႆး ႁၢင်ႈႁၢႆး ၸုမ်းလၢႆး ၶုၼ်ႁဵတ်းမူၼ်ႈမူဝ်းဝႆႉ ဢွင်ႇသွင်ႇၼေႃႈ။ ၵူၺ်းလႃႈ ၵူၼ်းမၼ်းၼႅၼ်ႈႁဝ်း ၵႅၼ်ႇသႅၼ်ႁူပ်ႉၵူႈလွင်ႈတႄႉလႄႈ ယၢၵ်ႈယၢၼ်ၽၢၼ်ယၢပ်ႇ လီလၢပ်ႈတႄႉတႄႉၼၼ်ႉၼႆႉ လေႃးၵၼႆႉ လီလၢပ်ႈၵူၺ်းၵူၺ်းၼႃႇ မၼ်းသမ်ႉလၢပ်ႈ။ ၼႆႉ ဢၵျွင်းပိဝ်လႄႈ လွင်ႈသင်ၼႆႉ လႆႈႁေႃးတြႃး ၶမ်ႈၼႆႉ ၸဝ်ႈသြႃႇတေႃႇလူင်ပဵၼ်ၸဝ်ႈ ငမ်းပၢႆးမိူင်းသီႇပေႃႉ ၸွမ်းၼင်ႇဢၵျွင်းတြႃးမၼ်းၸဝ်ႈလႄႈ လႆႈပဵၼ်မႃး ဢၵျူဝ်းတြႃးမၼ်းၸဝ်ႈမႃးၵေႃႈ လႆႈၶဝ်ႈသူၼ်မၢၵ်ႇၶၢပ်ႈၶမ်းၵႂႃႇႁေ တီႈၼႂ်းသႄႉယုင်ႇႁေလႄႈ လႆႈဢဝ်မႃးဝႆႉတီႈၼႂ်း ထမ်ႇမယုင်ႇ ၵျွင်းပႄႇၵၢတ်ႇပၢင်လူင် ၶမ်ႈၼႆႉၼႆႉ ဢဝ်ၵျွင်းပိဝ်လွင်ႈမၼ်းၸဝ်ႈ လႄႈလၢၼ်ႇၵျၢမ်ႇတေႃႇမူႇဢၼ်မၢၼ်ႈၶဝ်ဝႃႈလႄႈ ၸဝ်ႈၶဝ်ႈသူၼ်မၢၵ်ႇၶၢပ်ႈၶမ်းၵႂႃႇၼႆႉ ဢဝ်ၼႆႉႁဵတ်းဢၵျွင်းႁေယဝ်ႉ။ ပရိသတ်ႈဢမျႃးၼႆႉၵေႃႈ ၶမ်ႈၼႆႉ ယုမ်ႇတႅမ်ႇႁဵင်ယဝ်ႉ ႁဵင်ဝႆႉယူႇပႃႈလိူဝ်ဝႆႉဝႃႈၼေႃႈ။ ၼႆလႄႈ သမ်ႉမႃးၶႂ်ႈထွမ်ႇတြႃး တေႁေႃးပၼ်ဢိတ်းဢွၼ်ႇ တၢၼ်ႇၸူဝ်ႈ ၵၢၼ်ပဵၼ်လႆႈၼၼ်ႉၵေႃႈ ဢိတ်းဢွၼ်ႇဝႆႉၼေႃႈ။ ႁေႃးပၼ်ၼမ်ၼမ်ၼႆၵေႃႈ တေဢမ်ႇပဵၼ်လႆႈယဝ်ႉ။ တြႃးၵေႃႈ ၶႂ်ႈတူၵ်းႁူင်ႈတူၵ်းႁၢႆ တၢင်းၵၢဝ်ႇမၼ်းယၢပ်ႇၼႃႇ။ တူၵ်းႁူင်ႈတူၵ်းႁၢႆ ၸွမ်းတၢင်းလႄႈယဝ်ႉ ဝႆႉဝႃႈ ၼႆဢိူဝ်ႈ။ ၽွမ်ႉၵၼ်ဝႃႈၸွမ်းတူၺ်းလူး။ ၸဝ်ႈလႆႈသွၼ်ဝႃႈ ၵႂၢမ်းသၢမ်ၶေႃႈ ဝႃႈၸွမ်းၼေႃႈ။ ပိူဝ်ႈဢမ်ႇႁူႉတိုင်တၢၼ်ႇ ၸင်ႇပဵၼ်ဢၼ်ၶႆႈလႆႈ။ ပိူဝ်ႈမီးတၢင်းၶႆႈလႆႈ တၢင်းမႆႈၸင်ႇထိုင်ၸႂ်။ ပိူဝ်ႈဢမ်ႇၸၢင်ႈမူတ်းသႂ် ၶႂၢင်ႇၵၢင်ၸႂ်ၸင်ႇပိူင်ႈ။ ပဵၼ်သၢမ်ၶေႃႈဝႆႉ ၶိုၼ်းဝႃႈထႅင်ႈႁႂ်ႈလႆႈ။ ပိူဝ်ႈဢမ်ႇႁူႉတိုင်တၢၼ်ႇ ၸင်ႇပဵၼ်ဢၼ်ၶႆႈလႆႈ။ ပိူဝ်ႈမီးတၢင်းၶႆႈလႆႈ တၢင်းမႆႈၸင်ႇထိုင်ၸႂ်။ ပိူဝ်ႈဢမ်ႇၸၢင်ႈမူတ်းသႂ် ၶႂၢင်ႇၵၢင်ၸႂ်ၸင်ႇပိူင်ႈ။ ပိူဝ်ႈဢမ်ႇႁူႉတိုင်တၢၼ်ႇ ၸင်ႇပဵၼ်ဢၼ်ၶႆႈလႆႈ ၼႆၶွင်။ ပိူဝ်ႈမီးတၢင်းၶႆႈလႆႈ တၢင်းမႆႈၸင်ႇထိုင်ၸႂ် ၼႆၶွင်။ ပိူဝ်ႈဢမ်ႇၸၢင်ႈမူတ်းသႂ် ၶႂၢင်ႇၵၢင်ၸႂ်ၸင်ႇပိူင်ႈ။ ပဵၼ်ၵႂၢမ်းသၢမ်ၶေႃႈၼႆ။ ဢဝ်ၼႆႉႁဵတ်းၵႂၢမ်းပႃႇလိႁေ သမ်ႉဝႃႈႁဝ်း လွၵ်ႇတၢင်းပႃႇလိတေႃႇႁေ ၼႆၵေႃႈ ၵေႃႈဝႃႈ ၵရိယႃႇၼွင်ႉတႄႉ လီလႆႈမီးယူႇငဝ်ႈၼႃႇ တၢင်းပႃႇလိတေႃႇႁေ ၵႂၢမ်းၽြႃးပဵၼ်ၸဝ်ႈတႄႉ ၵေႃႈ ၼႃႇ ပရိတေႃးၼႃႇ တင်းပေႃးပွင်ႇၵၢင်ၸႂ်ႁဝ်း ႁဝ်းဢမ်ႇပွင်ႇၸႂ်ႁဝ်းလႆႈ။ မိူဝ်ႈၼႆႉ မိူဝ်ႈႁဝ်းလဵၵ်ႉ ႁဝ်းမုၼ်ၸဝ်ႈၶဝ်လဵၵ်ႉမႃး ထွမ်ႇတြႃးမႃးၼမ်ၸႃႉ ၽိူဝ်ႇမႃးဝူၼ်ႉၶိုၼ်း ဢၵျွင်းမၼ်းလႆႈထွမ်ႇတြႃး ႁႅင်းမၼ်းလႆႈထွမ်ႇတြႃးၼႆႉ မၼ်းလူဝ်ႇပွင်ႇၸႂ်လူး တြႃးၽြႃးပဵၼ်ၸဝ်ႈ တြႃးၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၽူႈလႂ်ၽႂ်မဵဝ်းၽႂ်မဵဝ်းမၼ်းၼႆႉ တေလႆႈပွင်ႇၸႂ်ၽႂ်မၼ်းၼႃႇ ၵလွင်ႈတေလႆႈပွင်ႇၵႂၢမ်းၵလွင်ႈ မၢၼ်ႈ ၵလႃးတေပွင်ႇၵႂၢမ်းၵလႃး ၶႄႇတေလႆႈပွင်ႇၵႂၢမ်းၶႄႇ ဝႃႉတေလႆႈပွင်ႇၵႂၢမ်းဝႃႉ မဵဝ်းၽႂ်မဵဝ်းမၼ်းၼၼ်ႉ တေလႆႈပွင်ႇၽႂ်ပွင်ႇၼၼ်ႉၵွၼ်ႇ မၼ်းၸင်ႇတေပွင်ႇလႆႈ မၼ်းၸင်ႇတေပဵၼ် သၽေႃးသၽႃႇဝ ၵျႃႉၼႃႉ ဢထိပ်ႉပႄႇတြႃး ၽြႃးပဵၼ်ၸဝ်ႈ ၸင်ႇတေပွင်ႇလႆႈ။ ၼႆလႄႈၼႆႉၵေႃႈ ႁဝ်းဝႃႈႁဝ်းႁဵတ်းပႃႇလိတႆးႁေ ၵူၺ်းဢႃႈ ဢထိပ်ႉပႄႇႁူဝ်ႁုပ်ႈ တီႈၵႅပ်ႈတီႈမၼ်းဝႃႈၸိူင်ႉႁိုဝ်ဝႃႈၼႆ ပိူဝ်ႈဢမ်ႇႁူႉတိုၼ်းတၼ်း ၸင်ႇပဵၼ်ဢၼ်ၶႆႈလႆႈ ဢၼ်ဝႃႈၼႆ။ သင်ၸိူဝ်ႉဝႃႈ ဢဝ်တင်းပတိၸ်ႉၸသမုပ်ႉပၢတ်ႈဝႃႈ ပေႃးၼႆ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ၊ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ၊ သင်ႇၶႃႇရႃႇ ပိတ်ႉၸယႃႇ ဝိၺ်ႇၺႃႇၼံ။ တေႁဵတ်းၼႆလူင်းၵႂႃႇၼႃႇ။ ဢမ်ႇႁူႉၼႃႇၼႆ ဢဝိၸ်ႉၸႃႇ ၵွပ်ႈပိူဝ်ႈဢမ်ႇႁူႉ ပဵၼ်ဢဝိၸ်ႉၸႃႇ ၶွပ်ႇငမ်းဝႆႉလႄႈ ၸင်ႇပဵၼ်ဢၼ်ၶႆႈလႆႈ ၼႂ်းလေႃးၵလူင်ၼႆႉ။ ပိူဝ်ႈဢမ်ႇႁူႉတိုၼ်းတၼ်း ၸင်ႇပဵၼ်ဢၼ်ၶႆႈလႆႈလွၼ်ႉလွၼ်ႉဢႃႈ လီလီသႃႇသႃႇ တင်းမူတ်းတင်းသဵင်ႈၼႆႉ ပိူဝ်ႈဢမ်ႇႁူႉတိုၼ်းတၼ်း ၸင်ႇပဵၼ်ဢၼ်ၶႆႈလႆႈၵူၺ်းၵူၺ်းဢႃႈ။ မၼ်းႁဵတ်းၵၢၼ်လီၵေႃႈ မၼ်းၶႆႈလႆႈဢၼ်လီၼၼ်ႉၼႃႇ ပိူဝ်ႈဢမ်ႇႁူႉတိုၼ်းတၼ်း ၸင်ႇပဵၼ်ဢၼ်ၶႆႈလႆႈ သင်ႇၶႃႇရၵႂႃႇၵႂၢင်ႈယၢဝ်းၼႃႇဝႃႈဝိုၼ်း ၵူၼ်းႁဵတ်းၵၢၼ်ၸႃႉၼႆႉ ၵေႃႈတေဝႃႈ တႃႇတိင်ႇမႃးႁဵၼ်းသႂ်ႇၽြႃးပဵၼ်ၸဝ်ႈၸႃႉၵႂႃႇ မၼ်းၶႆႈလႆႈႁင်းမၼ်း။ ပိူဝ်ႈဢမ်ႇႁူႉတိုၼ်းတၼ်း ၸင်ႇပဵၼ်ဢၼ်ၶႆႈလႆႈ။ မၼ်းၶႆႈလႆႈသင်လႃႇ၊ မၼ်းၶႆႈလႆႈၵႂႃႇငႃးလၢႆးၸိုဝ်ႈၵွၼ်ႇ၊ မၼ်းၶႆႈလႆႈႁဵတ်းၽြႃးၼိူဝ်ၵုၼ်ဝႃႈ ဢၸႃႇတသႃႇၼိူဝ်မိူင်းၵေႃႈ ႁဵတ်းၶုၼ်ၼိူဝ်မိူင်း ၵႂႃႇမိူဝ်းၵျေႃးဢၸႃႇတသႃႇသေ မၼ်းလူဝ်ႇပွႆႇ တင်းဢၸႃႇတသႃႇသေ ႁဵတ်းသိုၵ်းဢွၵ်ႇတိုၵ်း ႁဵတ်းပွႆႇၵူၼ်းဢွၵ်ႇယိုဝ်းၽြႃးပဵၼ်ၸဝ်ႈ လၢႆပၼ်ႇလၢႆပွၵ်ႈၵေႃႈ ဢမ်ႇဢွင်ႇမႅင်ႇလႆႈ။ ၵမ်းလိုၼ်းမႃး မၼ်းပေႃးဢမ်ႇႁဵတ်းၼႃႇၵိင်ႇ ႁဵတ်းတၢၼ်းႁဵတ်းၵိင်ႇၼႃႇ ၽြႃးပဵၼ်ၸဝ်ႈ ပိူဝ်ႈဢမ်ႇႁူႉတိုၼ်းတၼ်း ၸင်ႇပဵၼ်ဢၼ်ၶႆႈလႆႈ။ မၼ်းၵေႃႈၶႆႈလႆႈ ဢၼ်လီၵေႃႈ ၵွပ်ႈပိူဝ်ႈဢမ်ႇႁူႉတိုၼ်းတၼ်းၼႆႉ ၵေႃႈၶႆႈလႆႈၼၼ်ႉယဝ်ႉ။ ၵူၼ်းႁဝ်းၵေႃႈ လႆႈႁဵတ်းၵၢၼ်တႃႇၼႁိုဝ် လႆႈၵမ်သိၼ်သီႇလႁိုဝ် လႆႈႁဵတ်းသမထဝိပသၼႃႇ ၽႃႇဝၼႃႇၵမ်ႇမထၢၼ်းႁိုဝ် ပိူဝ်ႈဢမ်ႇႁူႉတိုၼ်းတၼ်းၼႃႇ ဢွၼ်ၼၼ်ႉ ၶႆႈလႆႈထႅင်ႈဢႃႈၼႆႉ ႁႂ်ႈလႆႈပဵၼ်ၵူၼ်းလီ ႁႂ်ႈလႆႈပဵၼ်ၽီလီ ႁႂ်ႈလႆႈပဵၼ်သၢင်လီ ႁႂ်ႈမၢၵ်ႈမီးလီ ပဵၼ်ၼႃႇ ပဵၼ်ၼင်ႇ ပတေႇသရိတ်ႉ ဢေႇၵရိတ်ႉ ၸၵျဝတေး သထေး သုၵျွႆႇ ၼွၼ်းၼႃႇ ၽၼ်းႁူင်လီ လူင်ၶျၢမ်းသႃႇ သူးတွင်း ဢွၼ်ၵၼ်သူးတွင်း ဢၵျွင်းဝႃႈ လႆႈပဵၼ်ပတေႇသရိတ်ႉ ဢေႇၵရိတ်ႉ ၸၵျဝတေး သထေး သုၵျွႆႇ ၼွၼ်းၼႃႇ ၽၼ်းႁူင် မၼ်းႁူင်တႄႉ ပဵၼ်သၢင်ၵေႃႈတၢႆယူႇ၊ ပဵၼ်ၽီၵေႃႈတၢႆယူႇ၊ ပဵၼ်ၵူၼ်းၵေႃႈတၢႆယူႇ၊ ပဵၼ်သတ်းတိရိတ်ႉသၢၼ်ႇ ၼိူဝ်သင်ၵေႃႈ မၼ်းၼႆႉတၢႆယူႇ။ ပေႃးယင်းလွတ်ႈသၼ်ႇထေႇသီႇပႃး ပေႃးၼႆၸိုင် တၢႆလွတ်ႈလွတ်ႈ။ သြႃႇၸဝ်ႈလူင်ငၢမ်းပၢႆးႁဝ်း ဢူးဢိၼ်ႇတၵ မိူင်းသီႇပေႃႉၼႆႉၵေႃႈ ဢၵျွင်းၵွပ်ႈပိူဝ်ႈမၼ်းၸဝ်ႈဢမ်ႇႁူႉမႃးၽၢႆႇလင်ၼၼ်ႉၼင်ႇၵဝ်ႇလႄႈ ဢၵျူဝ်းမႃးပၼ်ထိုင်တီႈလႆႈတၢႆၼင်ႇၵဝ်ႇယဝ်ႉ။ ႁဝ်းၸိူဝ်းၼႆႉၵေႃႈ ၵွပ်ႈပိူဝ်ႈဢမ်ႇႁူႉလႄႈ ၸင်ႇၶႂ်ႈလႆႈ၊ ပိူဝ်ႈဢမ်ႇႁူႉတိုၼ်းတၼ်း ၸင်ႇပဵၼ်ဢၼ်ၶႂ်ႈလႆႈ။ ၵွပ်ႈပိူဝ်ႈၶႂ်ႈလႆႈၼၼ်ႉယဝ်ႉ ပေႃးသႃႇယႃႇပၼ်ၼႆၵေႃႈ သမုတ်ႉတိယသၸ်ႉၸႃႇ ပဵၼ်တၼ်ႇႁႃႇမႃးယဝ်ႉ။ ဢဝိၸ်ႉၸႃႇ တၼ်ႇႁႃႇ ဝတေၼ တူၺ်းမူႇလႃႇၼိ ၼႂ်းသင်ႇၶႃႇၵျၢမ်းၼႄဝႆႉ။ ဢဝိၸ်ႉၸႃႇလႄႈတၼ်ႇႁႃႇ သွင်ဢၼ်ၼႆႉ ပဵၼ်ငဝ်ႈႁၢၵ်ႈသတ်ႉတဝႃႇလေႃးၵတင်းလၢႆဢႃႈ။ လေႃးၵ ပေႃးဝႃႈၼႆၸိုင် ၵပိလ်လသၢၼ်ၼႆႉ 31 ၶူင်းၼႆႉ ပဵၼ်ဢေႃးၵႃႇသလေႃးၵ။ ၵပိလ်သတ်ႉတဝႃႇ တူဝ်တူင်ႉတင်းလၢႆၼႆႉ သတ်ႉတလေႃးၵ။ ရုပ်ႈၼၢမ်ႇတြႃးသွင်ဢၼ်ၼႆႉ ပဵၼ်သင်ႇၶႃႇရလေႃးၵ။ လေႃးၵသၢမ်ပႃး ၵွပ်ႈပိူဝ်ႈၶႂ်ႈလႆႈ ၵွပ်ႈပိူဝ်ႈဢမ်ႇႁူႉတိုၼ်းတၼ်း ၸင်ႇပဵၼ်ဢၼ်ၶႂ်ႈလႆႈ ၸင်ႇလႆႈမႃးယဝ်ႉ ရုပ်ႈၼၢမ်ႇတူဝ်ၸႂ်ၼႆႉ။ ပေႃးလႆႈမႃး ရုပ်ႈၼၢမ်ႇတူဝ်ၸႂ်ၼႆႉၵေႃႈ ပဵၼ်ၼႆယဝ်ႉ ပဵၼ်ၼႆယဝ်ႉ သူၵဝ်ႁဝ်းႁႃး ဢမျႃးတင်းၸိူဝ်း ၶိူဝ်းပဵၼ်ၶိူဝ်းတၢႆ ၽႂ်တၢႆႁၢႆလၢႆဝႆႉဝၢင်း ပဵၼ်ၼႆၶႅင်ႈၶႅင်ႈ ၵုၼ်ၼၢင်းလႄႈတင်းၶုၼ် ၵႃႈၼႂ်းၵုၼ်လေႃးၵႃႇ တီႈပႃႇၽႂ်မေႃလွတ်ႈယႃႇ။ ၼႆသဵင်ႈသဵင်ႈဢႃႈ တူဝ်တႄႇသၼ်ႇထေႇ ပဵၼ်ၼႆၵူၺ်းၵူၺ်း ၽႂ်ဢမ်ႇၵၢင်ႈလႆႈ ၽႂ်ဢမ်ႇၵၢင်ႈလူၼ်ႉ ၽႂ်ဢမ်ႇပူၼ်ႉလႆႈ ပိူဝ်ႈႁူႉတိုၼ်းတၼ်း ၸင်ႇပဵၼ်ဢၼ်ၶႆႈလႆႈ ပေႃးၶႆႈလႆႈ ၸင်ႇသမ်ႉလႆႈဢႃႈ။ ပေႃးလႆႈဢႃႈ ဝႃႈၼႆ တၢင်းမႆႈသမ်ႉထိုင်ၸႂ် ပေႃးမီးတၢင်းၶႆႈလႆႈ တၢင်းမႆႈၸင်ႇထိုင်ၸႂ် ထိုင်ၸႂ်ႁဝ်းၼႃႇႁိုဝ် ၸွင်ႇထိုင်ၸႂ်ႁဝ်းၼႃႇႁိုဝ် တူဝ်လဵဝ်ႁဝ်းသမ်ႉၶႆႈလႆႈသင် ႁဝ်းၶႆႈလႆႈသင် ဢၼ်ႁဝ်းၶႆႈလႆႈၼႆႉ ပဵၼ်သင် ၸိူဝ်းမၼ်းၸၢင်ႈဝႃႈၼႆၸိုင် ၸဝ်ႈသြႃႇတေႃႇလူင်ၼၢင်းပႃးၼႆႉ ႁဝ်းဢမ်ႇပၼ်လွၼ်ႉၼေႃႈ။ ႁဝ်းၶႂ်ႈလႆႈႁႂ်ႈၸဝ်ႈမႃးၼင်ႈတူၵ်းသုၵ်းယုမ်ႉၸုတ်ႉၵူတ်ႉၵေႇ ပေႃးလၢတ်ႈၵမ်းသွင်ၵမ်းၼၼ်ႉ ၸဝ်ႈၶူဝ်ၸွမ်းၼႆၼၼ်ႉၼႆ ၸဝ်ႈမၼ်းပျေႃႇၸႂ်ႁဝ်းၼႃႇ ႁဝ်းၶႂ်ႈလႆႈၼႃႇႁိုဝ်။ သမ်ႉၶႂ်ႈလႆႈသမ်ႉဢမ်ႇလႆႈ ဢၼတ်ႉတတေႇယ ဢၸူဝ်းမယၼေႃႈ၊ ဢၼတ်ႉတတေႇယ ဢၸူဝ်းမယ၊ လေႃးၵၼႆႉ ၶၢၼ်ၸႂ်တႄႉ။ ပေႃးမီးတၢင်းၶႂ်ႈလႆႈ တၢင်းမႆႈၸင်ႇထိုင်ၸႂ်။ ပေႃးမီးတၢင်းၶႂ်ႈလႆႈ တၢင်းမႆႈၸင်ႇထိုင်ၸႂ်။ ပေႃးပႆႇပွင်ႇၸႂ် ဢၼ်ႁဝ်းမီးဝႆႉလုၵ်ႈယိင်းဢွၼ်ႇ မီးဝႆႉလုၵ်ႈၸၢႆးဢွၼ်ႇ ဢၼ်ႁဝ်းမီးဝႆႉငိုၼ်း မီးဝႆႉၶမ်း မီးဝႆႉၵႅဝ်ႈ မီးဝႆႉသႅင် မီးဢုတ်ႉၸႃႇပိတ်ႉၸေး မႃးလႃး ဝူဝ်းၵႂၢႆး ဝူဝ်းၵႂၢႆး ႁိူၼ်းယေးပိတ်ႉၸေး ဢလူဝ်းလူဝ်း ပေႃးမီးတၢင်းၶႂ်ႈလႆႈဢဝ် တၢင်းမႆႈၸင်ႇထိုင်ၸႂ်။ ႁိူၼ်းႁဝ်းၵေႃႈ ၵူဝ်ၾႆးမႆႈ၊ လုၵ်ႈႁဝ်းၼၼ်ႉၵေႃႈ ၵူဝ်တူၵ်းၼမ်ႉတူၵ်းၼွင် ၵူဝ်ၵႃးႁိပ်ႇ ၵူဝ်ၶႆႈၵူဝ်ၼၢဝ် ၵူဝ်လႆႈပဵၼ် ၵူဝ်လႆႈပဵၼ်။ တၢင်းၶႂ်ႈလႆႈဢၼ်လႂ်ၼၼ်ႉၼႆႉ ၶႂ်ႈလႆႈႁႂ်ႈမၼ်းသၢင်ႈသႃႇ ၶႂ်ႈမၼ်းၵတ်းယဵၼ် ၶႂ်ႈႁႂ်ႈသိုဝ်ႈၼႃႈတၼ်းတႃတႃႇသေႇ၊ ဢမ်ႇၶႂ်ႈႁႂ်ႈမီးတၢင်းၽိတ်းသင်၊ ဢမ်ႇၶႂ်ႈႁႂ်ႈပဵၼ်သင်၊ ဢမ်ႇၶႂ်ႈႁႂ်ႈလႆႈလူႉ၊ ဢမ်ႇၶႂ်ႈႁႂ်ႈတၢႆ ပဵၼ်ၼႆဢႃႈ။ ၽႂ်ၵေႃႈ ဢမ်ႇပိူင်ႈသေၼၼ်ႉယဝ်ႉ။ လုၵ်ႈၵဝ် လုၵ်ႈယိင်းၵဝ် လုၵ်ႈၸၢႆးၵဝ် သြႃႇသမႃးၵဝ် သြႃႇသမႃးႁဝ်း မုၼ်ၸၢင်းႁဝ်း ၸဝ်ႈသၢင်ႇႁဝ်း မုၼ်ၸဝ်ႈႁဝ်း မႃးတၵ်ႉၵႃႇႁဝ်းၶဝ် ၼႆႉ လႆႈမႃးယဝ်ႉ တၢင်းမႆႈၸင်ႇထိုင်ၸႂ် ဢၸူဝ်းမယ လႆႈၼိူဝ်မၼ်းလႄႈ ယႃႇပေပဵၼ်ၼႆ သမ်ႉဝႃႈလႆႈၵၼ်ၼႆ။ ၸင်ႇဝႃႈ ဢၼတ်ႉတတေႇယ ဢၼတ်ႉတတေႇယ ပေႃးမီးတၢင်းၶႂ်ႈလႆႈ တၢင်းမႆႈၸင်ႇထိုင်ၸႂ်။ ပေႃးထိုင်ဝၼ်းမႃးၼႆၵေႃႈ တၢင်းမႆႈတေထိုင်ၸႂ်မႃးတႄႉယဝ်ႉ။ မိူၼ်ၼင်ႇၸဝ်ႈသြႃႇတေႃႇလူင်ပဵၼ်ၸဝ်ႈၼႆႉ လႄႇလၢၼ်ႇၸၢၼ်ႇတေႃႇမူႇမႃးၼႆၸိုင် တၢင်းမႆႈၸင်ႇထိုင်ၸႂ်ႁဝ်းလူင်မႃးယဝ်ႉ။ တူၺ်းၼႃႈမိူင်းလိၵ်ႈပဵင်းၵႃႈဝွင်ႇမွင်း တူၺ်းၼႃႈမိူင်းလိၵ်ႈပဵင်းၵႃႈဝွင်ႇမွင်း ၸွင်ႇယဵမ်ႈဝၢႆးဝဵၼ် ႁႃပဵၼ်ၸဝ်ႈၵိင်းၼွၼ်း ၵမ်းၼႆႉ ႁၢႆဝႆႉ ႁၢႆဝႆႉ တူၺ်းၵႃႈလႂ်ၵေႃႈ မၼ်းမႃးမီးတီႈတၢင်းမူၼ်ႈသေ ၽွၼ်းယဝ်ႉဢေႈ။ မၼ်းမီးတီႈမူၼ်ႈလႂ် ဢိတ်းမၼ်းလူင်းတီႈၼွၼ်းႁၼ်ၸဝ်ႈၵေႃႈ တေႃႈလဵဝ်ၼႆႉ ပဵၼ်သင်ၼႆ ၵႃႈလႂ်ထႅင်ႈ ဢၼ်တၢင်းမႆႈႁဵဝ်ႈၼႆႉ ပေႃးမီးတၢင်းၶႂ်ႈလႆႈ တၢင်းမႆႈၸင်ႇထိုင်ယဝ်ႉ ဢၸူဝ်းမယ ဢေႃႈ ၸင်ႇဝႃႈ လေႃးၵၼႆႉ ၼႂ်းလေႃးၵသၢမ်ပႃး ဝႃႈမႃးမိူဝ်ႈၵႆႈၼႆႉ ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉ ၼိၵ်ႉၸ သပ်ႉပေႇ သင်ႇၶႃႇရႃႇ ၼိၵ်ႉၸ။ ၽြႃးပဵၼ်ၸဝ်ႈ 45 ဝၢၼ်ႇ တွၼ်ႈႁွႆႈပွၵ်ႈ သပ်ႉပေႇ သင်ႇၶႃႇရႃႇ တုၵ်ႉ သပ်ႉပေႇ သင်ႇၶႃႇရႃႇ သုၶ 45 ဝၢၼ်ႇ ၽြႃးပဵၼ်ၸဝ်ႈ တွၼ်ႈႁွႆႈပွၵ်ႈ သပ်ႉပေႇ သင်ႇၶႃႇရႃႇ ဢတ်ႉတ ၽြႃးပဵၼ်ၸဝ်ႈ 45 ဝၢၼ်ႇ တွၼ်ႈႁွႆႈပွၵ်ႈ။ ၽြႃးပဵၼ်ၸဝ်ႈၵေႃႈ ႁေႃးဝႃႈၸိူင်ႉႁိုဝ်၊ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶ၊ သပ်ႉပေႇ ထမ်ႇမႃႇ ဢၼတ်ႉတ။ ဢေႃႈ လေႃးၵသင်ႇၶႃႇရလူင်ၼႆႉ သင်ႇၶႃႇရၼႃႇ ယုၵ်ႉၼႃႇ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ ယုၵ်ႉသင်ႇၶႃႇရ ၼၢမ်ႇသင်ႇၶႃႇရ သင်ႇၶႃႇရတြႃးၼႆႉ မၼ်ႈၸႂ် ၽြႃးဢမ်ႇႁွႆႈပွၵ်ႈ။ သင်ႇၶႃႇရတြႃးၼႆႉ သုၶၵတ်းယဵၼ် ဢမ်ႇတွၼ်ႈႁွႆႈပွၵ်ႈ။ သင်ႇၶႃႇရတြႃးၼႆႉ ပဵၼ်ၵဝ် ၵဝ်ဢုပ်ႉပိူင်ႇလႆႈၼိူဝ်မၼ်း ဢမ်ႇတွၼ်ႈႁွႆႈပွၵ်ႈ။ 45 ဝႃႇ မုၼ်ၶမ်းၽြႃးပဵၼ်ၸဝ်ႈၵေႃႈ ႁေႃးဝႃႈ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၵေႃႈပဵၼ်သင်ႇၶႃႇရတြႃးၼႆႉ ၶၢၼ်ၸႂ်ၵူၺ်းယဝ်ႉ၊ ဢမ်ႇမၼ်ႈၸႂ်သေမဵဝ်း ၶၢၼ်ၸႂ်ၵူၺ်းယဝ်ႉ။ ဢၵျူဝ်းမယလႆႈၼိူဝ်မၼ်း ဢုပ်ႉပိူင်ႇလႆႈၼိူဝ်မၼ်းယဝ်ႉ ၼႆၵူၺ်း ၵူၺ်းယဝ်ႉ။ ၼႆႉ ဢၼ်ႁဝ်းလႆႈမႃးၼႆႉ ပိူဝ်ႈႁူႉတိုၼ်းတၼ်း ၸွင်ႇပဵၼ်ဢၼ်ၶႂ်ႈလႆႈ၊ ၵွပ်ႈပိူဝ်ႈႁဝ်းၶႂ်ႈလႆႈမႃးလႄႈ ၸင်ႇဢွၼ်ၵၼ်ႁဵတ်းၵၢၼ်လီၵၢၼ်ၸႃႉမႃးၸိူဝ်းၼၼ်ႉ ပဵၼ်မႃးၵိလေႇသၢမ်ၵၢင်။ ပေႃးဝႃႈၵိလေႇသၢမ်ၵၢင်ဝႃႈၼႆၵေႃႈ မၼ်းတိုၼ်းဝႃႈပဵၼ်ၸိူင်ႉၼႆ လွၼ်ႉလွၼ်ႉၼႃႇ တင်း သီႇပႃးၼႆလႄႈ တိုၼ်းၵၢင်လွတ်ႈယဝ်ႉ။ ပိူင်ႈၸၢင်ႈမူတ်းသႂ် ၶႂၢင်ႉၸႂ်ၸၢင်ႈပိူင်ႈဝႃႈ၊ ပိူင်ႈၸၢင်ႈမူတ်းသႂ် ၶႂၢင်ႉၵၢင်ၸႂ်ၸၢင်ႈပိူင်ႈ။ ႁဵတ်းႁိုဝ်ၸၢင်ႈမူတ်းသႂ်ၼႆ ၵိလေႇသႃႇၵၢင်ၸၢင်ႈ၊ လေႃးၽၵိလေႇသႃႇၵေႃႈ ဢမ်ႇၵၢင်ႁူဝ်ၸႂ်ႁဝ်း၊ တေႃးသၵိလေႇသႃႇၵေႃႈ ဢမ်ႇၵၢင်ႁူဝ်ၸႂ်ႁဝ်း၊ မေႃးႁၵိလေႇသႃႇၵေႃႈ ဢမ်ႇၵၢင်ႁူဝ်ၸႂ်ႁဝ်း၊ ငဝ်ႈႁၢၵ်ႈၵိလေႇသႃႇ 10 ပႃး၊ ငဝ်ႈႁၢၵ်ႈၵိလေႇသႃႇ 108၊ ငဝ်ႈႁၢၵ်ႈၵိလေႇသႃႇ 1500 ၼႆႉ ယဝ်ႉတီႈလေႃးၽ ယဝ်ႉတီႈတေႃးသ ယဝ်ႉတီႈမေႃးႁ ၼႆႉပဵၼ်ငဝ်ႈပိူၼ်ႈသဵင်ႈသဵင်ႈယဝ်ႉ။ ပေႃးၵျၢင်ႉဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉ ၸင်ႇဝႃႈႁႅမ်ပႅတ်ႈ ၵႃႈတီႈငဝ်ႈမၼ်း ႁႂ်ႈမၼ်းပဵၼ်ဢလေႃးၽ ယႃႇပေႁႂ်ႈမီးလေႃးၽသေ ႁႂ်ႈပဵၼ်ဢတေႃးသ ယႃႇပေတၼ်းပဵၼ်တေႃးသသေ ယႃႇပေႁႂ်ႈမၼ်းတၼ်းပဵၼ်မေႃးႁ ႁႂ်ႈမၼ်းပဵၼ်ဢမေႃးႁသေ မိူဝ်ႈၽွင်းပိတ်ႉၸုပၢၼ်ႇယၢမ်းၽွင်းမၼ်း ဢႃႇယုင်ႇယိုဝ်းၵမ် ပႆတွင်းၵမ် ဢမၢတ်ႈသတိတြႃး တွၵ်ႇသႂ်ႇ တွၵ်ႇသႂ်ႇ ႁႂ်ႈမၼ်းမွတ်ႇၸွမ်း မွတ်ႇၸွမ်းၼႆႉ မိူဝ်ႈၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇ ၸူဝ်ႈၽႃႉမျၢတ်ႈၽႅတ်ႈတႃလဵၵ်းမိုဝ်းၼိုင်ႈၵမ်းၼႆႉ ၽႃႉမျၢတ်ႈၽႅတ်ႈတႃလဵၵ်းမိုဝ်းၼိုင်ႈၵမ်းၼႆႉ ယုၵ်ႉတြႃးၼမ်တြႃးၵိူတ်ႇပဵၼ် ပေႃးဝိထီႇပွင်ဝႃႈ ၵုတေႇတတိင်းမၵ ၵုတေႇသႅၼ်လိူဝ်ၵွၼ်ႇ ၵုတေႇသႅၼ်လိူဝ် ၸႂ်ၼႆႉ ၸူဝ်ႈၼႆႉ တုၵ်ႉၸိတ်းၵမ်းၸိတ်းၵမ်းဢႃႈ ၸူဝ်ႈတုၵ်ႉၸိတ်းၵမ်း တီႈပိတ်ႉၸုပၢၼ်ႇၼႆႉ ပထမၸေႃးၼႆႉ ဝႆႉသေၵွၼ်ႇ။ ၽၢႆႇပၼႃႈမၼ်းၼႆႉ ၸေႃးႁူၵ်းၵမ်းၼႆႉ တူၵ်းဢႃႈ။ ပေႃးပဵၼ်ၵုသူဝ်ႇၵေႃႈ ပဵၼ်ၵုသူဝ်ႇႁူၵ်းၵမ်းဢႃႈ။ ပေႃးပဵၼ်ဢၵုသူဝ်ႇၵေႃႈ ဢၵုသူဝ်ႇႁူၵ်းၵမ်းယဝ်ႉ။ ၼႆႉမၼ်းတေဢမ်ႇပွႃး မၼ်း ၵုသူဝ်ႇၼၼ်ႉၵေႃႈ ပႆႇႁႂ်ႈမၼ်းတၼ်းပဵၼ်၊ ဢၵုသူဝ်ႇၼၼ်ႉၵေႃႈ ပႆႇႁႂ်ႈမၼ်းတၼ်းပဵၼ်။ မိူဝ်ႈၽွင်းယုၵ်ႉၼိုင်ႈၵမ်း ယိုၼ်းၼိုင်ႈၵမ်း ယိပ်းၼိုင်ႈၵမ်း ပွႆႇၼိုင်ႈၵမ်း ယၢင်ႈၼိုင်ႈၵမ်းၼႆႉ ယၢင်ႈယဝ်ႉ ယၢင်ႈယဝ်ႉ ဢဝ်သတိတြႃးၼႆႉ ၼွၵ်ႈသႂ်ႇ တွၵ်ႇသႂ်ႇ တွၵ်ႇသႂ်ႇ ၽွင်းပိတ်ႉၸုပၢၼ်ႇၼႆႉ မၼ်းတၼ်းၵိူတ်ႇပဵၼ်ဢၼ်လီဢၼ်ၸႃႉ။ ဢၼ်ဝႃႈၸိူင်ႉႁိုဝ်လႃႇ ဢၼ်ၵုသူဝ်ႇ ဢၼ်လီလႄႈ ဢၼ်လီၵေႃႈ ဢမ်ႇတၼ်းပဵၼ်၊ ဢၼ်ၸႃႉၵေႃႈ ဢမ်ႇတၼ်းပဵၼ်ဢႃႈ။ ၵုသလင်ႇ ဢၵုသလင်ႇ ၸႁင်ႇ ၵုသူဝ်ႇၵေႃႈၸုၼ်ႉ ဢၵုသူဝ်ႇၵေႃႈၸုၼ်ႉဝၢင်း။ ၵုသူဝ်ႇၸုၼ်ႉဝႃႈၼႆ ၵႂႃႇပွင်ႇယူႇ ဢၵျူဝ်းတႃႇၼ ဢၵျူဝ်းသီႇလ ဢၵျူဝ်းသမထ ဢၵျူဝ်းဝိပသ်သၼႃႇၼၼ်ႉ ၵႂႃႇပွင်ႇဢၼ်ၼၼ်ႉ။ တြႃးဝႃႈၼႆ မၼ်းမီး ၵုသလႃႇထမ်ႇမႃႇ ၵင်ႇတီႇလိၸေႇတေႃး၊ ဢၵုသလႃႇထမ်ႇမႃႇ မၵင်ႇတီႇလိၸေႇတေႃး။ မီးဢၼ်လီလႄႈ ဢၼ်ၸႃႉ သွင်မဵဝ်းၵူၺ်းၼႆႉ။ ၸႂ်လီၸႂ်ဢမ်ႇလီသွင်ပႃး ပဵၼ်မႃးၼႂ်းတူဝ် ၶိင်းမႂ်းယႂ်ႇယႂ်ႇ ႁႂ်ႈတူၺ်းလွင်ႈၵူႈၶႃႈ။ ၸဝ်ႈမႃးတိၵမ်းၵမ်း ၵႆႉသႂ်ႇၸႃႉၼႂ်းလိၵ်ႈမၼ်း။ ၸႂ်လီၸႂ်ဢမ်ႇလီသွင်ပႃး ပဵၼ်မႃးၼႂ်းတူဝ် ၶိင်းမႂ်းယႂ်ႇယႂ်ႇ ႁႂ်ႈတူၺ်းလွင်ႈၵူႈၶႃႈ။ ၼႂ်းမႁႃႇသတိပထၢၼ်ႇ သွၵ်ႈတူၺ်းလူး မီးဢမ်ႇမီး။ ဢၼ်လီၼႆႉ ပဵၼ်ၵႂႃႇၽၢႆႇ ပဵၼ်ၵုသလ ဢၼ်ဝႃႈၼၼ်ႉယဝ်ႉ။ ဢၼ်ဢမ်ႇလီၼႆႉ ဢၵုသလယဝ်ႉ။ ၵုၼႆႉ ဢၼ်ၶႆႈငဵတ်ႈၵေးၶေး ၵိလေႇသႃႇလူင် မူၵ်းၵပ်း ၸပ်းမႃးၼႂ်းမၢၵ်ႇႁူဝ်ၸႂ်ႁဝ်း မုၼ်ၸႃႉသႅၼ်ပႃၼၼ်ႉ ပဵၼ်ၵု ဢၼ်ၶေးၼၼ်ႉ။ သလၼႆႉ ယႃႉပႅတ်ႈ ယႃႉႁႂ်ႈယႃႉပႅတ်ႈ ဢဝ်သတိတြႃးၼၼ်ႉ ယႃႉပႅတ်ႈ ယႃႇပေႁႂ်ႈမၼ်းၵိူတ်ႇပဵၼ်တူဝ်လႆႈ ယႃႇပေႁႂ်ႈမၼ်းၵႂႃႇၵႂႃႇ ၸေႃးႁူၵ်းၵမ်းၼႆႉ ႁႂ်ႈမၼ်းတူၵ်း။ ဢၵုသလၼႆႉ ဢမ်ႇၼႆၼၼ်ႉ ဢၼၼ်ႉဢမ်ႇဢႃႉ သလၼၼ်ႉယႃႉ။ ဢၵုသူဝ်ႇ ဢၼ်ၼုၵ်ႉၵပ်းၸွမ်းမႃး ၼႂ်းမၢၵ်ႇႁူဝ်ၸႂ်ႁဝ်းၼၼ်ႉ ဢၼ်ႁဝ်းဢမ်ႇတွင်းၸွမ်းဝႃႈၼႆ ဢၼ်ဢမ်ႇႁူႉဢမ်ႇတွင်းဝႃႈၼႆ ႁဝ်းဢမ်ႇယႃႉ။ ပေႃးဢမ်ႇယႃႉၵေႃႈ ၵိူတ်ႇတိၵ်းတိၵ်းဢႃႉ။ ၸင်ႇဝႃႈ ၵုသလႃႇထမ်ႇမႃႇ ဢၵုသလႃႇထမ်ႇမႃႇ ၵုသူဝ်ႇတြႃး ဢၵုသူဝ်ႇတြႃး သွင်ဢၼ်ၼႆႉ ၸင်ႇဝႃႈ ၵုသလင်ႇ ဢၵုသလင်ႇ သႁင်ႇ ၵႃႈၽွင်ႈထၢင်ႇၸုၼ်ႉပႅတ်ႈ ဢၵျူဝ်းတႃႇၼ ဢၵျူဝ်းသီႇလ ဢၵျူဝ်းသမထ ဢၵျူဝ်းဝိပသ်သၼႃႇ ဢၼ်ၼၼ်ႉလႄႈ ပဵၼ်တီႈပိုင်ႈဢိင်လူင် မၼ်းဢမ်ႇၸႂ်ႈဢၼ်လဵဝ်ၵၼ်သေ မၼ်းဢမ်ႇၸႂ်ႈဢၼ်လဵဝ်ၵၼ်သေ တင်းဢၼ်ၸိူဝ်းၼၼ်ႉၼၼ်ႉ ၼႆၸင်ႇဝႃႈ ဢၼ်ၼႆႉ ဢယႃႉပုင်ႇၸၢမ်ႇ ၸိူဝ်းလႂ်ပုင်ႇၸၢမ်ႇတႅၵ်ႇ မိူၼ်ၸိူင်ႉၵူၼ်းၵွင်ႉ ၶိတ်ႇၽႂ်ၶိတ်ႇၼၼ်ႉလႄႈ ၶိတ်ႇၽႂ်ၶိတ်ႇ ဢဝ်ၵွၵ်းၼမ်ႉမႃးတမ်းၼႆ ပေႃးၶိတ်ႇ ပေႃးၽႂ်ၶိတ်ႇၽုပ်ႉၼႆၵေႃႈ ၸုပ်ႉသႂ်ႇၼမ်ႉၵမ်းလဵဝ်ဢႃႈ၊ ပေႃးၽုပ်ႉၵေႃႈ ၸုပ်ႉသႂ်ႇၼမ်ႉၵမ်းလဵဝ်ဢႃႈ။ ၸွင်ႇတၼ်းမႆႈလႅမ်ႈမၼ်းႁိုဝ်ၼႆ မၼ်းတၼ်းမႆႈလႅမ်ႈမၼ်း။ ဝီႇတိၵမၵိလေႇသႃႇ မိူၼ်ၼင်ႇၽႂ်ၽုပ်ႉၼႆႉ ပေႃးဝႃႈပွႆႇၽုပ်ႉလၢႆလၢႆ ဢမၢတ်ႈသတိတြႃး ဢမ်ႇတွင်းပေႃးၼႆၸိုင် ဢမၢတ်ႈသတိတြႃး ဢမ်ႇတွင်း တွင်းမႆႈလႅမ်ႈမၼ်းၼႃႇ ပရိယုတ်ႉထၢၼ်ႇလုၵ်ႉဢွၵ်ႇ ပရိယုတ်ႉထၢၼ်ႇၵိလေႇသႃႇ ပဵၼ်မႃးယဝ်ႉ။ ပဵၼ်ၼႆယဝ်ႉၼႆၵေႃႈ မိူဝ်ႈၽွင်းပိတ်ႉၸုပၢၼ်ႇၼၼ်ႉ ၵႃႈၸိူဝ်းၼၼ်ႉၼၼ်ႉ ၸင်ႇဝႃႈ ဢဝ်ဢမၢတ်ႈသတိတြႃး တွင်းၸွမ်း တွင်းၸွမ်း ပေႃးႁူႉသႂ်ႇၵၼ်ၼၼ်ႉၼႆ ၸိူဝ်ႉမၢၵ်ႈၸိူဝ်ႉၽူဝ်ႇၼၼ်ႉ တူၵ်းသႂ်ႇ တူၵ်းသႂ်ႇ။ ၸင်ႇပဵၼ်မႃး ဢလေႃးၽ ဢတေႃးသ ဢမေႃးႁ။ ဢလေႃးၽ ဢၼ်ၽၢႆႇဢၵျႃႉၽႂ်ၵေႃႈ ဢမ်ႇတၼ်းမီး၊ ဢတေႃးသ ဢၼ်ၸႂ်ဢမ်ႇလီၼိူဝ်မၼ်းၵေႃႈ ဢမ်ႇတၼ်းမီး၊ ဢမေႃးႁ ဢၼ်ဢမ်ႇႁူႉၼၼ်ႉၵေႃႈ ဢမ်ႇမီး၊ သမ်ႉႁူႉသႂ်ႇ ႁူႉသႂ်ႇယၢင်ႇယဝ်ႉ။ ၸႃႉၵႂႃႇၼၼ်ႉ ပေႃးၼႆၸိုင် ပဵၼ်ဢလေႃးၽ ဢတေႃးသ ဢမေႃးႁယဝ်ႉ။ ဢလေႃးၽ ဢတေႃးသ ဢမေႃးႁၼႆႉ ပေႃးပၼ်တႄႇသၼ်ႇထေႇ ပေႃးၼႆၵေႃႈ ၵႂႃႇပၼ်တိႁိပုၵ်ႉၵူဝ်ႇၵမ်းလဵဝ်ဢႃႈ။ တိႁိပုၵ်ႉၵူဝ်ႇၼၼ်ႉ တိသၢမ်ဢႃႈ ပဵၼ်လေႃးၽ ပဵၼ်ဢလေႃးၽ ဢတေႃးသ ဢမေႃးႁၼၼ်ႉ ပဵၼ်သၢမ်ၼၼ်ႉၼႃႇ။ ႁိၵ်ႈၼႆႉ ပဵၼ်ငဝ်ႈႁၢၵ်ႈမၼ်းၼၼ်ႉၵမ်းလဵဝ်ဢႃႈ၊ ႁေႇတုမၼ်းၼၼ်ႉၼႃႇ၊ ဢႁေႇတုၵ ပဵၼ်ႁိၵ်ႈမၼ်းၼၼ်ႉ ပဵၼ်ႁိၵ်ႈမၼ်း ပဵၼ်ႁေႇတုၵမၼ်း ပဵၼ်ငဝ်ႈမၼ်းၼၼ်ႉၵမ်းလဵဝ်ယဝ်ႉ။ ယဝ်ႉ ပေႃးႁဵတ်းတႃႇၼ ပေႃးႁဵတ်းၵၢၼ်သိၼ်သီႇလ ဢၸႃႇမီးၵႂႃႇ ပေႃးဢမ်ႇဢဝ်ဢသတိ ပေႃးၼႆ လႆႈသင်လႃႇၼႆ လႆႈဢလေႃးၽ လႆႈဢတေႃးသ သွင်ဢၼ်ၵူၺ်း၊ ဢမေႃးႁ ဢမ်ႇလႆႈ။ ပေႃးၵႂႃႇတႄႇသၼ်ႇထေႇထႅင်ႈ ပေႃးၼႆၵေႃႈ သမ်ႉၵႂႃႇတႄႇသၼ်ႇထေႇထႅင်ႈ ပေႃးၼႆ ၵႂႃႇလႆႈတူၺ်းႁိၵ်ႈၵူၺ်းဢႃႈ၊ တူၺ်းႁိၵ်ႈ မေႃးႁၼၼ်ႉ ဢမ်ႇပႃး၊ မေႃးႁၼၼ်ႉ ဢမ်ႇမွတ်ႇလႄႈ ၵႂႃႇတိုမ်တၼ်ဢဝ်ႁင်းမၼ်းယဝ်ႉ။ တႄႇဝႃႈ တူၺ်းႁိၵ်ႈပုၵ်ႉၵူဝ်ႇၼၼ်ႉ သၢၼ်ႇတြႃး ၺၢၼ်ႇတြႃး မၵ်ႉတြႃးၼႆႉ မၼ်းလႆႈယၢပ်ႇၼႃႇ၊ မၼ်းဢမ်ႇလႆႈ။ ပုတ်ႉထဝိပသ်သၼႃႇၼႆႉ ၵမ်းတီႈမႃး ၸၢတ်ႈၼႃႈၵမ်း ၸၢတ်ႈၵမ်းလိုၼ်းမႃး မၼ်းၼႆႉ တေလႆႈတီႈႁိၵ်ႈၼႆ။ မုၼ်ၸဝ်ႈမၼ်းၵႆႉႁေႃးၶိုၵ်ႉၵမ်ႇမထၢၼ်းဢဝ် ၸပ်းပႃႇၼႆႉယဝ်ႉၼေႃႈ။ ယၢဝ်းၵႂႃႇတိၵ်းတိၵ်းဢႃႈ၊ ၼႆႉၵေႃႈ ၽႄႈၽိူဝ်းလၢမ်းၵႂႃႇတိၵ်းတိၵ်းယဝ်ႉၼႆ။ ၼႆႉသင်ဝႃႈ ၵုတလင်ႇ ဢၵုတလင်ႇ သႁင်ႇ ၸုၼ်ႉပႅတ်ႈ ဢၼ်လီ ၸုၼ်ႉပႅတ်ႈ ဢၼ်လီ ၸႂ်လီ ၸႂ်လီ သွင်ပႃး ပဵၼ်မႃးၼႂ်းတူဝ်ၶိင်းမႃး ယဝ်ႉယဝ်ႉ တူၺ်းလွင်ႈၵူႈၶႃႈ။ ၸဝ်ႈမၢတ်ႈၵျီးဝႃႈဝႆႉၼၼ်ႉ ႁႂ်ႈတူၺ်းလွမ်ဢႃႈ တူၺ်းလွမ်ဢမႃႇသတိတြႃးၼၼ်ႉယဝ်ႉ။ ၼႆလႄႈ တီႈပုၵ်ႉၵူဝ်ႇၵႂႃႇ ၸွင်ႇလႆႈပဵၼ်တီႈပုၵ်ႉၵူဝ်ႇ လႆႈမၵ်ႉလႆႈၽူဝ်ႇလႆႈၺၢၼ်ႇ လႆႈၼိပ်ႉပၢၼ်ႇၼၼ်ႉ ၼႆလႄႈ ၼႂ်းၵျၢမ်းၵၢၼ်ၵူႈၸွင်ႇၵူႈၽိုၼ်ၼၼ်ႉ ၼႄဝႆႉ ပိင်ႇၺႃႇသိၵေႃႈ လိူင်ႇလိူဝ်ၼမ်။ ၸုမ်းမိူင်းပၢင်လူင်ႁဝ်းၼႆႉၼႆၵေႃႈ ရႁၢၼ်းပိင်ႇၺႃႇသိၵေႃႈမီး၊ ၵူႈပုၵ်ႉၵူဝ်ႇ ၵူၼ်းႁိူၼ်းပိင်ႇၺႃႇသိၵေႃႈမီး။ ဢၼ်ၸိူဝ်းၼႆႉ ဢဝ်ဝႆႉသတိႁေ ၵမ်းၼိုင်ႈၵွၼ်ႇၼႆ။ ၵူၺ်းၵႃႈ ၵမ်းၼႆႉ ပေႃးယင်းဝႃႈ ဢမ်ႇပႆႇလႆႈၼိပ်ႉပၢၼ်ႇလႄႈ ပုၵ်ႉၵူဝ်ႇသတ်ႉတဝႃႇတင်းလၢႆၼႆႉတႄႉ တင်ႈတႄႇသၼ်ႇထေႇသီႇပိူင်ၼႆႉ မဵဝ်းၵၢင်ႉၸႂ် ပိူင်ၸၢင်ႇမူတ်းသႂ် ၶႂၢင်ႇၵၢင်ၸႂ်ၸၢင်ႇပိူင်ၼႆႉ ပေႃးယင်းတႄႇသၼ်ႇထေႇသီႇပႃးၼႆႉၼႆၵေႃႈ ဢမ်ႇၸၢင်ႇမူတ်းသႂ်။ ၵိလေႇသႃႇ ဢမ်ႇၸၢင်ႇမူတ်းသႂ်ၼႆႉ မူတ်းသႂ်ၼႆႉ တင်းပိူၼ်ႈဢိၵ်ႇတင်းႁဝ်း တႄႇႁဝ်းမုၼ်ၸဝ်ႈမိူင်းၼွင်ၵမ်းလဵဝ်ၵႂႃႇ ပဵၼ်မႃးယဝ်ႉ ပဵၼ်မႃးယဝ်ႉ။ ပိူင်ၸၢင်ႇမူတ်းသႂ်လႄႈ ၶႂၢင်ႇၵၢင်ၸႂ်ၸၢင်ႇပိူင် ၸဝ်ႈသႃႇတေႃႇလူင် လႄႈ လၢၼ်ႇပျၢၼ်ႇတေႃႇမူႇၵႂႃႇၼႆႉ သြႃႇတပႄးၵၼ် ၼၼ်ႉႁဵတ်းသၢင်ႈႁၢင်ႈပွင်မႃး ၵၢၼ်ပိတၵၢတ်ႈသၢမ်ၵွင်လူင်ၼႆႉ ၶတ်းယၢၼ်ႁေလႄႈ တေႃႈလဵဝ်ၼႆႉ မႁႃႇၼႃႇယၵ သြႃႇတေႃႇၸဝ်ႈပဵၼ်ၸဝ်ႈမိူင်းသူႈၵေႃႈ လႄႈ လၢၼ်ႇပျၢၼ်ႇတေႃႇမူႇၵႂႃႇသေ ၸဝ်ႈသြႃႇတေႃႇဢုပၼ်ႇတိ ၽူဝ်းတေႃႇသီႇပေႃႉၵေႃႈ လႄႈ လၢၼ်ႇပျၢၼ်ႇတေႃႇမူႇၵႂႃႇသေ ဢၵမႁႃႇပၼ်ႇတိတ သြႃႇတေႃႇၸဝ်ႈသႅၼ်ဝီၵေႃႈ လႄႈ လၢၼ်ႇပျၢၼ်ႇတေႃႇမူႇၵႂႃႇသေ ဢသၢၵ်ႈမီးၵႂႃႇ ပုၵ်ႉၵူဝ်ႇထဝ်ႈသမ်ႉလွၼ်ႉ ပုၵ်ႉၵူဝ်ႇဢွၼ်ႇသမ်ႉထႃႈ ဝႃႈ ပုၵ်ႉၵူဝ်ႇထဝ်ႈသမ်ႉလွၼ်ႉ ပုၵ်ႉၵူဝ်ႇဢွၼ်ႇသမ်ႉထႃႈ သႃႇသၼႃႇၽြႃးၸဝ်ႈ ယုၵ်ႉယွင်ႈၵႂႃႇယုၵ်ႉယွင်ႈ ယိၼ်းၸႂ်လိၵ်ႈဢွႆႇႁွႆႈဝႆႉတႄႉ။ ႁဵတ်းသင်လႄႈ ၸႂ်လိၵ်ႈဢွႆႇႁွႆႈ ပိူင်ၸၢင်ႇမူတ်းသႂ် ၵၢင်ၶၢင်ႇၵၢင်ၸႂ်ၸၢင်ႇပိူင် ၸႂ်ပိူင်ၼႆႉ ၸႂ်ယိၼ်းပိူင်လူး။ ဢၼ်ၸႂ်ပိူင်ၼႆႉ ၵူၺ်းၵႃႈ ပေႃးမီးတြႃး ၸင်ႇမီးၽႃႈႁူမ်ႇၼိတ်ႉၼေႃႈ။ ပေႃးမီးတြႃး မီးၽႃႈႁူမ်ႇ မၼ်းပေႃးထွတ်ႇလၢတ်ႈ ထွတ်ႇ ထွတ်ႇလႅဝ်းၵိင်ႇ ပေႃးလႄႈထၢင်ႇ ပေႃးလႄႈထၢင်ႇပိင်ႇ ထိူဝ်ၼိူဝ်ႉမၼ်း မရၼမ်ႇ မႂ်ႇသမ်ႉမီးတီႈလႂ်ၼိုင်ႈ ပေႃးလႄႈထွတ်ႇလၢတ်ႈ ထွတ်ႇလႅဝ်းၵိင်ႇ ပေႃးမီးၽႃႈႁူမ်ႇမၼ်း ပဵၼ်ၼၼ်။ ပေႃးမီးၽႃႈႁူမ်ႇမၼ်းၵေႃႈ ယိူၼ်ႉၵၼ်ႈလၢႆဢိတ်းၼိုင်ႈၼႆ။ ၵူၼ်းမီးတြႃးၶဝ်တႄႉ ယိူၼ်ႉၵၼ်ႈလၢႆယူႇဢိတ်းၼိုင်ႈ။ ၵွပ်ႈပိူဝ်ႈသင်ၼႆ လေႃးၵၼႆႉ တင်ႈတႄႇသၼ်ႇထေႇသီႇပႃး ပေႃးပဵၼ်မႃး ပေႃးၼႆၸိုင် ဢမ်ႇၵၢင်ႈလႆႈလူး။ မၼ်းတိုၼ်းပဵၼ်ၸိူင်ႉၼႆ လွၼ်ႉလွၼ်ႉလူင်ႁွႆၼႆလႄႈ မီးၽႃႈႁူမ်ႇမၼ်း မၼ်းလႆႈပႄႉၸႂ်ဢွၼ်ႇမႃးဢေႃႈၵမ်းၼိုင်ႈ၊ ပႄႉၸႂ်ဢွၼ်ႇမႃးဢေႃႈၵမ်းၼိုင်ႈ။ မၼ်းပဵၼ်ၼႆ လွၼ်ႉလွၼ်ႉၼႆႉ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းလၢႆဢေႃႈ။ သူၵဝ်ႁႃၵူႈၵေႃႉၼႆ မၼ်းၸၢင်ႈမူတ်းသႂ်သေၵေႃႉဢေႃႈ။ ၶႂၢင်ႇၵၢင်ၸႂ်ၸၢင်ႈပိူင်ႈ ၵဝ်ပိူင်ႈလူင်ၵဝ်တႄႉ ဝႃႈၼႆ မၼ်းပႆႇမႅၼ်ႈ မၼ်းပႆႇမႅၼ်ႈလႅင်းမၼ်းယဝ်ႉ။ ပေႃးမၼ်းမႅၼ်ႈလႅင်းမၼ်းၼႆ ၽိုၵ်းၼႆၵမ်းလဵဝ်ဝႃႈ ၼေႃႈ။ တၢင်းမႆႈၸွင်ႇထိုင်ၸႂ်မၼ်းလူင်းမႃးၵမ်းလဵဝ် မႅၼ်ႈလႅင်းၸိူင်ႉႁိုဝ်လႃႇ ပေႃးဝႃႈၼႆၼိုင် လုၵ်ႈမႂ်းၵႂႃႇတူၵ်းၼမ်ႉဝႃႈၼႆ ၽိုၵ်းၼႆၵမ်းလဵဝ်ယဝ်ႉ မႄႈမႂ်းတၢႆယဝ်ႉဝႃႈၼႆလႄႈ သင်ပေႃးၼႆ မိူဝ်ႈမၼ်းမႅၼ်ႈလႅင်းမၼ်းၵႄႇ မၼ်းပဵၼ်ႁိုဝ်ၵူၺ်း မိူဝ်းပဵၼ်ၼမ်ၶဝ်ၵၼ်တၢႆၼႆႉ ၵႂႃႇလၢတ်ႈမၼ်းဝႃႈ လၢတ်ႈဝႃႈ ၸွင်ႇတိူဝ်ႉလမ်တိူဝ်ႉလႅင်ႁဝ်း မၼ်းမႅၼ်ႈလႅင်းႁဝ်းၼႃႇ။ ၸၢင်ႈမႅၼ်ႈလႅင်းႁဝ်းလူး ၵႃႈႁိူၼ်းႁဝ်းၵူၺ်းဢေႃႈ ၵႃႈႁိူၼ်းႁဝ်းၵူၺ်းဢေႃႈ။ ပိူၼ်ႈမႃးဢဝ်ဢၼ်ၼႆႉၼႆႉ မိူဝ်းၵႂႃႇယဝ်ႉဝႃႈ ပေႃးၼႆၵွၼ်ႇ ၵေႃႉတၢႆပႆႇၸိုဝ်ႈလူးၵႂႃႇၼႃႇ ၶိုၵ်ႉၼႆ သမ်ႉပေႃးတိူဝ်ႉသဝ်ႁူဝ်ၸႂ်မၼ်းယဝ်ႉယဝ်ႉ။ ပေႃးၼႃႈလုင်းဢဝ်ၼၼ်ႉလႄႈ သင်ၼႆ ၸွမ်းၶႂၢင်ႉၵၢင် ပိူင်ၸၢင်ႈမူတ်းသႂ် ၶႂၢင်ႉၵၢင်ၸႂ်ၸွင်ႇပိူင် ဢရိယႃႇၶဝ်ၸဝ်ႈၵႄႇ ၵွပ်ႈပိူဝ်ႈၵျၢင်ႉလူဝိပသ်သၼႃႇ ၵမ်ႇမထၢၼ်းတြႃး ၸိူင်ႉဝႃႈမႃးမိူဝ်ႈၵႆႈၼၼ်ႉလႄႈ ၶဝ်ၸဝ်ႈၶတ်းၸႂ်ၵျူဝ်းၸႃးၵႂႃႇ ၵျူဝ်းၸႃးၵႂႃႇၼႆ ၵိလေႇသႃႇၼၼ်ႉ မၼ်းတၼ်းၵိူတ်ႇပဵၼ် တၢႆပႅတ်ႈယဝ်ႉ။ ၵိလေႇသႃႇတၢႆပႅတ်ႈယဝ်ႉ ပေႃးၼႆ ၶဝ်ၸဝ်ႈႁူဝ်ၸႂ်ၶဝ်ၸဝ်ႈၼႆႉ မိူၼ်ၼင်ႇတွင်မွၼ်ၼႆႉ တွင်မွၼ်ၼႆႉ ဢဝ်ၼမ်ႉၽၢတ်ႇသႂ်ႇဝႆႉၼႆ ၵိင်ႈတူၵ်း ၵိင်ႈတူၵ်းတိၵ်းတိၵ်းဢႃႈ။ တွင်မူၶဝ်ၼႆႉ ဢဝ်ၼမ်ႉၽၢတ်ႇသႂ်ႇၵေႃႈ ၵိင်ႈတူၵ်း ၵိင်ႈတူၵ်းတိၵ်းတိၵ်းဢႃႈ။ ၼမ်ႉၶုၼ်ႇၼမ်ႉသႂ်ႁၢတ်ႇသႂ်ႇၵေႃႈ ၵိင်ႈတူၵ်းဢႃႈ။ မၼ်းၸပ်းဝႆႉတီႈတွင်မူတွင်မွၼ်။ ဢရိယႃႇၶဝ်ၸဝ်ႈၼၼ်ႉၸိုင် ၵိလေႇသႃႇတၢႆယဝ်ႉ ပိူၼ်ႈပဵၼ်ၼၼ်။ ႁဝ်းၸိူဝ်းၼႆႉ မၼ်းပဵၼ်ၼၼ် မိူၼ်ၸိူင်ႉမၢၵ်ႇဢုတ်ႇႁႅင်ႈႁဝ်းၼႆႉ မိူၼ်ၸိူင်ႉတွင်ႁႅင်ႈဢႃႈ။ ပေႃးတွင်ႁႅင်ႈ ပေႃးၼမ်ႉၽၢတ်ႇသႂ်ႇၼႆ ၸုပ်ႇဝႆႉဢႃႈ ၼမ်ႉယမ်းဝႆႉၵၼ်ၼၼ်ႉ ၵမ်းလဵဝ်ယဝ်ႉ။ မိူၼ်ၸိူင်ႉၽႅၼ်ႇၶူဝ်း ပေႃးၼမ်ႉၽၢတ်ႇသႂ်ႇဝႆႉၼႆၵေႃႈ ၸုပ်ႇဝႆႉယဝ်ႉ ၸပ်းဝႆႉၵၼ်ၼၼ်ႉယဝ်ႉ။ လီၼႆၵေႃႈ မၼ်းၸုပ်ႇဝႆႉယဝ်ႉ၊ ဢမ်ႇလီၵေႃႈ မၼ်းၸုပ်ႇဝႆႉယဝ်ႉ။ မိူၼ်မၢၵ်ႇဢုတ်ႇႁႅင်ႈ မၢၵ်ႇဢုတ်ႇၼႆႉ မၼ်းၼမ်ႉၽၢတ်ႇသႂ်ႇ ပေႃးၸူမ်ၸိၵ်းလူင်းၶဝ်ႈဢႃႈ ႁၢႆလူင်းၶဝ်ႈဢႃႈ ၼႂ်းမၢၵ်ႇဢုတ်ႇၵမ်းလဵဝ်ယဝ်ႉ။ လေႃးၽမႃးၵေႃႈ ၶဝ်ႈၵႂႃႇၼႂ်းမၢၵ်ႇဢုတ်ႇၼၼ်ႉယဝ်ႉ၊ တေႃးသမႃးၵေႃႈ ၶဝ်ႈၼႂ်းမၢၵ်ႇဢုတ်ႇၼၼ်ႉယဝ်ႉ၊ မေႃးႁမႃးလူင်းၵေႃႈ ၶဝ်ႈမႃးၼႂ်းမၢၵ်ႇဢုတ်ႇမႃးၼႆႉ။ မၢၵ်ႇႁူဝ်ၸႂ်ၼႆႉ မိူၼ်ၸိူင်ႉမၢၵ်ႇဢုတ်ႇၼႆႉ ပုထုၸၼ်ႇ ပုထုၸၼေႃး ဢုမႃႇတၵေႃး ပုထုၸၼ်ႇ ယွင်ႈလူင် ၵမ်ႇၽီႇၵမ်ႇၽႃႇ ဢမ်ႇဝၼ်းၸႂ်ႈၵဝ် သမ်ႉထၢင်ႇဝၼ်းၸႂ်ႈၵဝ် ပိူင်ၸၢင်ႈမူတ်းသႂ် ၶႂၢင်ႉၵၢင်ၸႂ်ၸၢင်ႈပိူင် ဢၼ်ဝႃႈၼႆႉယဝ်ႉ။ ရႁၢၼ်းတႃႇၶဝ်ၸဝ်ႈၸိုင် မၼ်းမူတ်းသႂ်ယဝ်ႉ မိူၼ်ၸိူင်ႉႁဝ်း မိူၼ်ၸိူင်ႉႁဝ်း မႄႈၼႃႉၵေႃးတမီႇ တေဢဝ်ၼိပ်ႉပၢၼ်ႇၼႆ မႄႈၼႃႉၵေႃးတမီႇ တေဢဝ်ၼိပ်ႉပၢၼ်ႇၼႆ ဝႃႈတေၵႅမ်ၵိၼ်းၶိုၵ်ႉၼၼ်ႉ ၽြႃးပဵၼ်ၸဝ်ႈဝႃႈ ၼၢင်းယိင်းၶဝ်ၼႆႉ ၸင်ႇဝႃႈလႆႈမၢၵ်ႈလႆႈၽူဝ်ႇဝႃႈ ၵေႃႈပဵၼ်ဢၽၢင်ႉဝႆႉၼႆႉ တေၶဝ်ႈၼိပ်ႉပၢၼ်ႇတူဝ်လဵဝ်ၼႆႉၵေႃႈ ႁႂ်ႈဢၺႃးၶဝ်တင်းမူတ်းတင်းလၢႆ ပေႃးလႆႈႁၼ်ၼႆႉ တေပျႃးတၢင်းၵူၺ်းၵၼ်ၼႆႉ ၽြႃးပဵၼ်ၸဝ်ႈ ၸႂ်ႉတူၼ်းၸိူင်ႉၼၼ်ၼၼ်ႉ ပေႃးၼႆ မႄႈၼႃႉၵေႃးတမီႇၼႆႉ ၶုၵ်းပႆၸိုင်ယဝ်ႉ ၽြႃးပဵၼ်ၸဝ်ႈယဝ်ႉၼႆႉ ၶဝ်ႈၸၢၼ်ႇ ႁူဝ်ၶဝ်ႈၸၢၼ်ႇယဝ်ႉ ၽၢၼ်ႇမႃးထိုင်ၼႆႉ ပေႃးၼႆ ၽၢၼ်ႇၶိုၼ်ႈၽႃႉၵႂႃႇယဝ်ႉ။ ပေႃးၽၢၼ်ႇၶိုၼ်ႈၽႃႉၵႂႃႇယဝ်ႉ ပေႃးၼႆ တူဝ်မၼ်းၼၢင်းၵေႃႉလဵဝ် ပေႃးၼႆ ႁဵတ်းႁႂ်ႈပဵၼ်ပၢၵ်ႇ ႁဵတ်းႁႂ်ႈပဵၼ်ႁဵင် ႁဵတ်းႁႂ်ႈပဵၼ်မိုၼ်ႇ ႁဵတ်းႁႂ်ႈပဵၼ်ၼိုင်ႈသႅၼ် လဵင်ႉပဵၼ်တူဝ် တူဝ်ၽႃႉတူဝ်မွၵ်ႇ ပဵၼ်မႄႈၼႃႉၵေႃးတမီႇၵႂႃႇမူတ်း မူတ်း ၼႆႉၵေႃႈ မႄႈတူဝ်မူတ်းယၢပ်ႇ ပဵၼ်ၶူဝ်းၼႆႉ တၢင်းႁၢဝ်သေ တင်းမိုၼ်ႇတင်းသႅၼ် ၵုၵီႇ ဢၼ်ၵႃႈၼၼ်ႉၼႃႇ မႃးၵုၵ်ႉၶိုၼ်းၼိုင်ႈပႃးယူႇ မႄႈၼႃႉၵေႃးတမီႇ ရႁၢၼ်းတႃႇၼၢင်းယိင်းပႃးယူႇၵူၺ်း ၵေႃႈၽၢၼ်ႇၽၢၼ်ႇသေ ၵူႈလူႇၸွမ်းၵၢင်ႇၵၢင်ႇႁၢဝ် ၵူႈတၢၼ်ႇၶူင်းမႃးယူႇ ႁဵင်တူဝ်ၶုၵ်းလူင်း ပဵၼ်ႁဵင် ပဵၼ်ႁဵင်တီႈၵၢင် တူဝ်ငဝ်းႁိူဝ်ႈထွင်ႇ ဢယွင်ႇထွင်ႇထႅင်ႈၵႂႃႇ မႄႈၼႃႉၵေႃးတမီႇ ၽၢၼ်ႇၽၢၼ်ႇတၢၼ်ႇႁူႉႁႆးႁဵင်တူဝ် ၵၢင်ႁၢဝ်လႆႈ ပဵၼ်လႅၼ်ၶၢဝ်ႇၶူဝ်မူႇၸူး ၶိုဝ်းတၼ်းလမ်းလူႇတူႈ ပေႃးၶိုၼ်ႈတႃဝႃႈဝႃႈဝႅင်းဝႅင်း ယဝ်ႉမၼ်းလုၵ်ႉလႅင်းၽၢင် ၵႂၢင်လႅင်းၵႂၢင်ပဵၼ်ၽႂ် မုင်ႈၵၼ်လႆႈ ၽူႈၽၢၼ်ၼၼ်ႉဢိူဝ်ႈ။ ႁိုဝ်ဝႃႈ ၵေႃးတမီႇၼႆႉ ၽၢၼ်ႇၽၢၼ်ႇတၼ်းၶူး ၼႂ်းၵွင်ၵၢင်ႇၵၢင်ႁၢဝ် ၵူႈၸွတ်ႇမူတ်းယဝ်ႉ ၶွၼ်ႇမီးယဝ်ႉ ၶွၼ်ႇပဵၼ်ၼမ်ႉ ၶွၼ်ႇပဵၼ်ၾႆး ၵွင်ၵၢင်ႇၵၢင်ႁၢဝ် ႁဵတ်းၽၢၼ်ႇၸၢၼ်ႇ ႁဵတ်းၽၢၼ်ႇယၢင်ႈ ၽၢၼ်ႇၸၢၼ်ႇ ၼႂ်းၼႃႈၵေႃးတမီႇ မိူၼ်ၸိူင်ႉၵႂၢင်ႈၵႂၢင်ႈယၢင်ႈယဝ်ႉ ယၢင်ႈယဝ်ႉၵႂႃႇ ၼႂ်းၵွင်ၵၢင်ႇၵၢင်ႁၢဝ် ႁဵတ်းၵႂႃႇႁဵတ်းမႃးသေ ၽၢၼ်ႇၽၢၼ်ႇၸၢၼ်ႇၵေႃႈ ႁဵတ်းၵၼ်လႆႈ ႁၢႆၵႂႃႇၵႂႃႇႁၢႆလမ်ႁိုဝ် လမ်ႁိုဝ်ၵႂႃႇယဝ်ႉၼႃႇ ၵူၺ်းၼၼ်ႉ တူၺ်းၶဝ်ၵေႃႈ ႁၼ်ၽၢင်လၢင်းလူင်ၼၼ်ႉၵေႃႈ ပဵၼ်ၼိုင်ႈပေႃးပဵၼ်လႆႈ ၽၢၼ်ႇၽၢၼ်ႇၼႆႉ ဢူဝ်ႈ ၽၢၼ်ႇၽၢၼ်ႇၼႃႇ ပေႃးၼႆ မၼ်းၼႆႉ လုၵ်ႉၽၢႆႇၶႂႃႁိုဝ် ပေႃးၼႆ လုၵ်ႉလႆႈယိုတ်ႈဢၼ်မၼ်း ၶဝ်ဝႃႈၼၼ်ႉ လုၵ်ႉၽၢၼ်ႇၽၢႆႇၶႂႃ မိုဝ်းၶႅပ်းၸပ်းၵၼ်ႁိုဝ် ၶႅပ်းၸပ်းၵၼ်ဝႆႉ ၸူးတီႈၼႆႈ ၽြႃးပဵၼ်ၸဝ်ႈ ပၼ်ႇလူင်း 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 ပၼ်ႇလူင်းမႃး မႃးၶုပ်ႉႁိၼ်ပၼႃႇ ၸူးတေႃႇၽြႃးပဵၼ်ၸဝ်ႈလႄႈ မႃးပူႇၸေႃႇၵၼ်တေႃႇၽြႃးပဵၼ်ၸဝ်ႈၶိုၼ်းယဝ်ႉ။ ၵူၺ်းမႃးပူႇၸေႃႇၵၼ်တေႃႇၽြႃးပဵၼ်ၸဝ်ႈၶိုၼ်းယဝ်ႉ။ ၵေႃႈလႄႈၼႆႉၵေႃႈ ၸင်ႇလႆႈၶၢမ်ႇမႃးၽၢင်ႉၽြႃးပဵၼ်ၸဝ်ႈဢေႃႈ မႄႈတူဝ်ဢိူၺ်း မႄႈလႄႈ ၽြႃးပဵၼ်ၸဝ်ႈ မႄႈၸင်ႇဢဝ်ၼမ်ႉၼူမ်းမႄႈလႄႈ တၵ်းၵိုဝ်း တိုၵ်းပၼ်လုၵ်ႈၵဝ် ၽြႃးပဵၼ်ၸဝ်ႈတႄႉ ၼိုင်ႈၼွႆႉယႂ်ႇသုင်ငႃး ၵေႃႈၶိုၼ်ႈထိုင်ပဵၼ် 12 တီႈ သၢမ်သိပ်းၵူၼ်း ပဵၼ်ၽြႃးပဵၼ်ၸဝ်ႈ ၵႂၢင်ႈပေႃႇတေႃႇမူႇတေႃႇလႄႈ ၶႃႈဢေႃႈ။ ၵွႆးၵႃႈ မႄႈၼႆႉၸိုင်ဝႃႈ ၵေႃႈပဵၼ်လုၵ်ႈၵဝ် ဢဝ်ၼမ်ႉမႃးယႃႇၽႃႇၼမ်ႉၼူမ်း တြႃးမႃးတိုၵ်းသွင်ပၼ်ႁႂ်ႈလႄႈ မႄႈၵေႃႈလႆႈမၢၵ်ႈတြႃး လႆႈၶူဝ်တြႃး လႆႈၼိပ်ႉပၢၼ်ႇတြႃး ၸႃႉတူဝ်လႄႈ မႄႈၵေႃႈၶဝ်ႈဢၼုပတိသင်ႇၶၼိပ်ႉပၢၼ်ႇယဝ်ႉ။ ၶႂ်ႈလႆႈၵႂႃႇၼႃႈၽၢၼ်ႇႁူဝ်တူဝ်ၵၼ် မႄႈယွၼ်းၶၢမ်ႇမႃးၶႂၢင်ႉၽြႃးပဵၼ်ၸဝ်ႈ ယွၼ်းၶၢမ်ႇမႃးၶႂၢင်ႉၽြႃးပဵၼ်ၸဝ်ႈသေ ၽြႃးပဵၼ်ၸဝ်ႈဢၼုၺၢတ်ႈပွႆႇၶႂၢင်ႉဝၢင်းလူးမႄႈတူဝ် ဢၽၢတ်ႇမႄႈတူဝ်ၼႆႉၵေႃႈ တူဝ်လဵဝ်လဵဝ် ပၢၵ်ႇၶၢဝ်းၸိုင်ယဝ်ႉ ပၢၵ်ႇၶၢဝ်းၸိုင်ယဝ်ႉ လုၵ်ႈၽြႃးပဵၼ်ဢၽၢတ်ႇယဝ်ႉ မႄႈတူဝ်ၵႂႃႇၶဝ်ႈၼိပ်ႉပၢၼ်ႇ ၶဝ်ႈၵၼ်ၵႃႈ ၶဝ်ႈၵၼ်ၶႃႈၸႃႉၼေႃႈ မီးၽွင်းၼင်ႇၼႆၼႃႇ မႄႈတူဝ် ၶုၵ်းဝႆႉယွၼ်းဢၽၢတ်ႇ ၽြႃးပဵၼ်ၸဝ်ႈဝႃႈ ပၼ်ၶုၵ်းဝႆႉယွၼ်းဢၽၢတ်ႇ လၢၼ်မီးတေႃႇဢၼ်ၸဝ်ႈယႃႇႁုလႃႇ ၸဝ်ႈယႃႇႁုလႃႇၼၼ်ႉ မၼ်းပဵၼ် မၼ်းပဵၼ်ပုတ်ႉထ ၸူးၼႃႇ ၸဝ်ႈယႃႇႁုလႃႇ မႄႈတူဝ်ၶဝ်ႈၼိပ်ႉပၢၼ်ႇၼၼ်ႉ ၸူးၼႃႇ လုၵ်ႈၸၢႆးမၼ်းၵေႃႈ ၶဝ်ႈတီႈၼၼ်ႈၸႃႉမၼ်းၶႃႈ ၼၼ်ႉၸႃႉၸဝ်ႈမၼ်းၼၼ်ႉၼၼ်ႉ ၶဝ်ႈၸဝ်ႈမၼ်းၼၼ်ႉ ၸဝ်ႈမၼ်းၼၼ်ႉၵေႃႈ မၼ်းဝၢၼ်တၢႆယဝ်ႉ။ ၸူးၼႃႇဝႃႈ မႄႈတူဝ်ၶဝ်ႈၼိပ်ႉပၢၼ်ႇၼၼ်ႉ ၶဝ်ၸဝ်ႈၸူးၼႃႇ လုၵ်ႈၸၢႆးၸဝ်ႈ လၢၼ်ၸဝ်ႈၼၼ်ႉ ၸူးၼႃႇ ပဵၼ်လုၵ်ႈၸဝ်ႈပဵၼ်လၢၼ်ၸဝ်ႈၵေႃႈ တီႈၸဝ်ႈဢၼၼ်ႇတႃႇၸိုင် ၸဝ်ႈဢၼၼ်ႇတႃႇၼႆႉ ပဵၼ်လုၵ်ႈဢၢဝ်ၸဝ်ႈၼၼ်ႉလႄႈ ၸဝ်ႈဢၼၼ်ႇတႃႇၼႆႉ တိုၵ်ႉထိုင်တီႈသေႃးတႃႇပၼ်ႇဝႆႉ ဢၼ်တႃႇၵုၼ်ၽြႃးပဵၼ်ၸဝ်ႈ ၽြႃးမႄႈတူဝ်ၵေႃႈ ၼႃႇ ႁႂ်ႈၽၢႆႇၵမ်းလႂ်ၵမ်းၼိုင်ႈ ယိုၼ်ႉမႃးပဵၼ်ၵမ်းၼိုင်ႈၵမ်း ဢၼ်ၼႆႉမႃးပဵၼ်ၵမ်းၼိုင်ႈၵမ်း ၶၼ်ႈတွင်းပၢၼ်မႄႈတူဝ် ၼႆႉ ၸႃႉၶဝ်ႈၼိပ်ႉပၢၼ်ႇၼႆႉၵမ်း မႄႈတူဝ် မႄႈတူဝ် ၼႆႉ ၶဝ်ၸႃႉၶဝ်ႈၼိပ်ႉပၢၼ်ႇၼႆႉၵမ်း မီးၼိုင်ႈၵိုတ်းထိုင်ယၢဝ်းၶၢဝ်း ၼိုင်ႈဝၼ်းၼႆႉၵမ်းၶႃႈၼႆႉ ဝၢင်းၸဝ်ႈမႄႈတူဝ် မႄႈတူဝ်ၵမ်းၶိုၼ်းဢဝ်ၸႃႉ သင်ႇသွၼ်ထိုင်မႃးဝႃႈၼၼ်ႉ ပွၼ်ႈပၼ်ၸဝ်ႈဢၼၼ်ႇတႃႇ ၼႆလႄႈ ၸိူင်ႉၼႆ ၸိူင်ႉၼႆ ၶၢၼ်းမၼ်းထိုင်မႃးၼႆႉ တေၶဝ်ႈၼိပ်ႉပၢၼ်ႇယဝ်ႉၼႆႉ ၼႆႉ ၵေႃႈလႆႈသွင်ပွင်ႇၸႂ်ၵၼ်ၼႆႉ ပိူင်တၢင်ႇမိုတ်းၽႂ် ၶႂၢင်ႇၵၢင်ၸႂ်ၵၼ်ပိူင် ၸဝ်ႈဢၼၼ်ႇတႃႇၸိုင် ၵေႃႈပိူင်ၽႂ်တၢင်ႇမိုတ်းၽႂ် မိူၼ်ၼင်ႇၸဝ်ႈယႃႇႁုလႃႇ လုၵ်ႈၸၢႆးတႄႉမၼ်းၸဝ်ႈၼၼ်ႉ လုၵ်ႈၸၢႆးတႄႉမီးၼႃႈၵေႃႈလႆႈႁၼ်ၸဝ်ႈၼၼ်ႉ ၸဝ်ႈမၼ်းၼၼ်ႉၼႆႉ ၸဝ်ႈမၼ်းၼၼ်ႉၼႆႉတႄႉ ၸိူင်ႉၼႆဝႃႈ မႄႈတူဝ်ၶဝ်ႈၼိပ်ႉပၢၼ်ႇ ၼၼ်ႉၶဝ်ၸဝ်ႈၼႆႉၵေႃႈ ပိူင်တၢင်ႇမိုတ်းၽႂ်လႄႈ ၶႂၢင်ႇၵၢင်ၸႂ်ၵေႃႈ ပိူင်ဢဝ်ၶဝ်ၸဝ်ႈ ပဵၼ်ၸိူင်ႉၼၼ်ယဝ်ႉ ၼႆလႄႈ ဝႃႈၸိူင်ႉၼႆၵေႃႈ ဢဝ်သႂ်ႇၸႂ်သႂ်ႇၶေႃးသေ ဢူၺ်း ၵႂႃႇထိုင်တီႈၸိူင်ႉၼႆၼႃႇ ၵူၺ်းၵႃႈၼႆႉ ၵႃႈၼႆႉ ၸိူင်ႉၸိူင်ႉၼႆ ၼႆၵွႆးၵွႆး ၼၼ်ႉ ၸိူင်ႉၸိူင်ႉၼႆ ၼႆၵွႆးၵွႆး ႁဝ်းၵႃႈတၢင်းၸိုင်ႈ ၸိူင်ႉၼႆ ၽႂ်လႃႇ ၽႂ်လႃႇ ၸိူင်ႉၼႆ ၽႂ်ပိူင်ႈမၼ်းလႆႈ တၢင်းတၢႆၼႆႉ ၵေႃႈၽႂ်ပိူင်ႈမၼ်းလႆႈ မၼ်းၵေႃႈပဵၼ်ၸိူင်ႉၼႆ ၵွႆးၵွႆး မိူၼ်ႁိုဝ် မိူၼ်ၸိူင်ႉၸဝ်ႈသႃႇတေႃႇမၼ်းတၢႆၼႆႉ ၵူၺ်းယဝ်ႉ။ ႁဝ်းၼႆႉ တႃႇတေပတိသၼ်ႇထေႇ ပေႃးၵိူတ်ႇမႃးယဝ်ႉလႄႈ ၵေႃႈပဵၼ်တႃႇတေပတိသၼ်ႇထေႇ ၵိူတ်ႇမႃးၵေႃႈ ႁဝ်းၵေႃႈလႆႈတလၢင်းတၢႆမႃး ၸင်ႇၸႃႉပဵၼ်သၼ်ႇထေႇယဝ်ႉ ၶဝ်ၵေႃႈတေၵၢင်ႈလႆႈၵွၼ်ႇၸႂ် တႄႇႁဝ်းၵေႃႈ လမ်လိၼ်လိၼ်ႁုၼ် တူၺ်းၼႂ်းၼႃႈၵေႃႈ တၢင်းၼႆႉႁိုဝ် တူၺ်းၼႂ်းၼႃႈၵေႃႈ တၢင်းၼႆႉ တူၺ်းယဝ်ႉ ဢဝ်ၼိပ်ႉပၢၼ်ႇၵႂႃႇလႄႈ ၸိူဝ်းႁဝ်းၼႆႉ ၶႃႈသင်လႃႇ ၶႃႈသင်လႃႇ ယၢင်ႇၶႃႈသင်လႃႇ ၵူၺ်းၵႃႈ ဢူႈ ၸပ်းတီႈၸိူင်ႉၼႆယဝ်ႉ ပေႃးလႆႈၵိၼ် ဢၼ်ၸိူင်ႉ ဢၼ်လႆႈၵႄႈၶၼ်ႇထေႇလႄႈ လွင်ႈလႆႈၵႄႈၶၼ်ႇထေႇသီႇပႃးၼၼ်ႉ ပေႃးၼႆ လူဝ်ႇၵျူဝ်းၸႃးၵၢၼ် လူဝ်ႇၵွင်ႉၵူႈသူႇ ၶိုၼ်ႈတၢင်းၽၢၼ်ႇ လူဝ်ႇသူႇဝႆႉပၼ်သေလႄႈ ၶဝ်ႈၼိပ်ႉပၢၼ်ႇၵႂႃႇၼၼ်ႉ မၼ်းၸဝ်ႈသူႇဝႆႉပၼ် တၢင်းသီႇၸိူင်ႉၼၼ်ႉ ပေႃးၼႆၸိုင် ၵူႈႁူဝ်ၵေႃႈ ဢၼ်လဵဝ်ၵွႆး တၢင်းသီႇၸိူင်ႉ ငဝ်ႈၵိၼ်ၸိူင်ႉလဵဝ်ၵွႆး ဢၼ်လႂ်တၢင်းသီႇၸိူင်ႉၼႆ ၸိူဝ်းသၼ်ႇတေႃးဝႃႈ ၸိူဝ်းသၼ်ႇတေႃးၼီႇတိ ပၸႃႇၼႃႇတိ၊ ထုတေႃးဝႃႈ ထုတေႃးၼီႇတိ ပၸႃႇၼႃႇတိ၊ ဝိပုၼ်ႇၼေႃးဝႃႈ ဝိပုၼ်ႇၼေႃးၼီႇတိ ပၸႃႇၼႃႇတိ၊ တေႇယႃႇၼေႃးဝႃႈ တေႇယႃႇၼေႃးၼီႇတိ တၢင်းသီႇၸိူင်ႉၼႆယဝ်ႉ။ ယထႃႇ ယထႃႇဝႃႈ ပၼၵႃႇယေႃး ပၼိယုတေႃး တထႃႇ တထႃႇၼံ ပၸႃႇၼႃႇတိ။ တိသၼ်ႇတေႃးဝႃႈ တေႃးတိမူႇလိ တိသၼ်ႇတေႃးၼီႇတိ တေႃးတိမူႇလိ ပၸႃႇၼႃႇတိ တိယႃႇယု သဵင်ႈတၢင်းဢၼ်လႅပ်ႈ တၢင်းၵႄႈၶၼ်ႇထေႇၼႆႉ မိူဝ်ႈၵႂႃႇၼၼ်ႉၼႆႉၵေႃႈ ယၢင်ႈယဝ်ႉ ယၢင်ႈယဝ်ႉၼႆ တုၵ်ႉၶတေဝႃႇ ၽြႃးပဵၼ်ၸဝ်ႈဝႃႈၼၼ် သႃႇသၼႃႇ ဢိတိယႃႇ ႁႂ်ႈႁူႉၸွမ်းဝႃႈ ႁႂ်ႈႁူႉၸွမ်း မိူဝ်ႈၽွင်းၸတုပၢတ်ႈ ၽွင်းၸတုပၢတ်ႈ လေႃးၽၵိူတ်ႇပဵၼ် တေႃးသၵိူတ်ႇပဵၼ် မေႃးႁၵိူတ်ႇပဵၼ် ပေႃးၵိူတ်ႇပဵၼ် ပဵၼ်ယူႇၽၢႆႇလင် ပေႃးၼႆ ပဵၼ်ဢလေႃးၽႁိတ်ႈ ဢတေႃးသႁိတ်ႈ ဢမေႃးႁႁိတ်ႈ ၼၼ်ႉဝႃႈ။ ၽူႈတေႃႇဝႃႈ ၽူႈႁွင်ႉႁူဝ်တၢင်းၵၢၼ်ၼႆႉ ႁွတ်ႈယဝ်ႉ တုၵ်ႉၵူႈယဝ်ႉ။ ၽူႈတေႃႇဝႃႈ ယႃႇပေမူႇလီ ၽူႈတေႃႇမီးတီႈယႃႇပေမူႇလီ ပၸႃႇၼႃႇတိ ပိယႃႇဢီႇ မိူဝ်ႈတုၵ်ႉၵူႈၼၼ်ႉၼႆႉၵေႃႈ တုၵ်ႉၵူႈယဝ်ႉ။ ဢၵျူဝ်းဝႃႈ ၶႃႈတႃႇပႃးယူႇၼၼ်ႉ တြႃးတူၺ်းၵေႃႈ တုၵ်ႉၵူႈတူၺ်းၼႆႉ ႁူႉၸၵ်းၵၼ်ယဝ်ႉ။ ၶႂ်ႈဝႃႈယဝ်ႉ ၵွင်ႈၶေႃၶိုၼ်းၼၼ်ႉ ၶႂ်ႈဝႃႈယဝ်ႉ ဝႃႈယဝ်ႉ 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 ပေႃးၵိၼ်ၽၢတ်ႇၵိၼ်ၼႆႉ ၶိုၼ်းၶိုၼ်းတၢင်းၸၢၼ်ႇၼႃႇ။ ၶႂ်ႈတူၺ်းဝၼ်းၵူၺ်းၼႃႇ ၶႂ်ႈတူၺ်းယဝ်ႉ တူၺ်းယဝ်ႉ ပေႃးၶႂ်ႈတူၺ်းယဝ်ႉ တူၺ်းယဝ်ႉ ႁၼ်ယဝ်ႉ သုမ်းၶိုၼ်းယဝ်ႉ ယၢင်ႈယဝ်ႉ။ ၼႃႇမင်ႇ တိသတိ ၵႃႇမတႃႇယ ရူႇပင်ႇ တိသတိ ၼႃႇမင်ႇ ၼၼ်ႇတေႇယတိ တိသတိ ၵႃႇမတႃႇယ သႂ်ႇတေႃႇတေႃႇၸွင်ႇ ရူႇပင်ႇ ရုပ်ႈတြႃး တိသတိ တြႃး ၼႃႇမင်ႇ ၼၼ်ႇတေႇယ ၼိၸ်ႉၸင်ႇ တိသတိ ၵႃႇမတႃႇယ ၵေႃႈပဵၼ်မၼ်းလူဝ်ႇၶႂ်ႈၵႂႃႇလႄႈ ရူႇပင်ႇ ရုပ်ႈတြႃး လူင်ၼႆႉၵေႃႈ တိသတိ မၼ်းၸင်ႇၵႂႃႇယဝ်ႉ ယႃႇၵႂႃႇယုၵ်း ယုၵ်းၼၼ်ႉၼႃႇ တူၺ်းၼင်ႇၼႆ တိတိၵေႃႈ ၵႃႈတီႈၼႆႈၼႃႇ တီႈၶၼ်ႇတေႃးဝႃႇၵေႃႈပႃး တီႈတေႃးဝႃႇၵေႃႈပႃး ၶႂ်ႈၼင်ႈယဝ်ႉ ၵူၼ်းယဝ်ႉ ၽႅဝ်ၵႃႈလႄႈ ၽႅဝ်ယဝ်ႉ ဝႃႈယဝ်ႉ ၶိုၵ်ႉၶိုၼ်းယဝ်ႉ ၶိုၵ်ႉၶိုၼ်းယဝ်ႉ ၶႂ်ႈၼင်ႈယဝ်ႉ ယွႆႈယဝ်ႉ ပေႃးပဝ်ႉၵေႃႈပဝ်ႉယဝ်ႉ ပဝ်ႉယဝ်ႉ ၶီႈယဝ်ႉ ၼင်ႈယဝ်ႉ ၶႂ်ႈလႅၼ်ႈယဝ်ႉ လႅၼ်ႈယဝ်ႉ ပေႃးၶႂ်ႈလႅၼ်ႈ ၶီႈၼမ်ၼၼ်ႉ ၶႂ်ႈၶူတ်းမႃး ၶူတ်းမႃးယဝ်ႉ မိူဝ်ႈၶႂ်ႈလုၵ်ႉမႃးတၢင်ႇလႂ် လုၵ်ႉမႃးယဝ်ႉ ဝၢင်းယဝ်ႉ လုၵ်ႉမႃးယဝ်ႉ ဝၢင်းယဝ်ႉ သွင်ၸဝ်ႈ ဢၼ်ႁူႉႁိုဝ် ဢၼ်ႁူႉၼႆႉၵွႆး မီးၼႆႉ ပဵၼ်ၽၢၼ်မၼ်းယဝ်ႉယဝ်ႉ ဝႃႈၼေႃႈ မီးပဵၼ်ၼေႃႈဝႃႈ ၽႂ်မီးမူႇလီ မိူဝ်ႈၼၼ်ႉၵေႃႈ မီးပဵၼ်ၼေႃႈ မီးပဵၼ်ၽႂ်မီးႁူႉယဝ်ႉ ၼင်ႇႁိုဝ်ဝႃႈၼႆ တေလႆႈပၸႃႇၼႃႇ တိတိယႃႇ ဢၼ်လႆႈႁူႉၸွမ်း သွင်ၸႂ် ဢၼ်ၼႆႉၵေႃႈ တၢင်းၵၢၼ်သွင်ၸႂ် ၶႂၢင်ႉၸႂ် သူဝ်းသဵၼ်ႈတၢင်းႁိုဝ် ၼႆၼႃႇ။ တႄႉဝႃႈ ၶႂ်ႈၵူၼ်းၼႆႉယဝ်ႉ ၶႂ်ႈဢိင်ယဝ်ႉ ၵူၼ်းယဝ်ႉ ဢိင်ယဝ်ႉ ဢိင်ယဝ်ႉ ၶီႈယဝ်ႉ ပေႃးႁိုဝ် ပေႃးႁိုဝ်ယဝ်ႉ ထုၵ်ႇတွင်းဢၼ်ၼိုင်ႈ ဢၼ်ထုၵ်ႇတွင်း ဢၼ်တွင်း ဢၼ်သွင်တႄႉ ၵႂၢမ်းၺႃးမၼ်းၼႆႉ သွင်တႄႉၼႆႉ ၵႂၢမ်းဢၼ်ၼိုင်ႈ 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 ၵႂၢမ်းၺႃးမၼ်း တိၵ်းတိၵ်း ၼႆႉ တေဝႃႈၼေႃႈဝႃႈ လႄႈ ဢၼ်တီႈၼႆႈ တေဝႃႈၼေႃႈ မီးတီႈလႄႈ မီးႁူႉလႄႈ ပၸႃႇၼႃႇ တိတိယႃႇ ယူႇ ၼွၼ်းၵိၼ်ၼႆႉၵေႃႈ ၵိၼ်ယဝ်ႉ ၼွၼ်းၼွၼ်းၼႆႉ ၼွၼ်းယဝ်ႉ ၼွၼ်းယဝ်ႉ ဢၵျၢင်ႉၼႆႉၵေႃႈ ၼႂ်းသဵၼ်ႈတၢင်းမၼ်း သဵၼ်ႈတၢင်းမၼ်း ၽြႃးပဵၼ်ၸဝ်ႈ သူႇဝႆႉပၼ်ဝႃႈ ၶူဝ်းမၼ်းဢၼ်ၼိုင်ႈ ၸိူဝ်းၶိုၼ်ႈလႃႇၼႆႉ ပတိပလူင်း ပလွင်တူင်း ဢထုင်ႇၼိပုတ်ႉတႃႇ ဢၼ်ၼိုင်ႈၼႆႉၵွႆး ဢၼ်ၼိုင်ႈၼႆႉၵွႆး ဢၼ်ႁူႉတူဝ်လႄႈ ႁူႉတူဝ်ၸႃႉၸႂ်ႁဝ်းၼႆႉ မၼ်းဢွၼ်တၢင်းၼႆႉ မီးပၢင်ႇ ၵူႈၵူႈပၢင်ႇ ယူႇတၢင်းလၢႆး ၵူႈၵူႈၼႆႉၼႃႇ ႁူႉတူဝ်ၸႃႉၸႂ်ႁဝ်းၼႆႉ ဝၢၼ်ၸႅင်ႈၼႆႉ ၵူၺ်းၵႃႈ မၼ်းယူႇၶၢတ်ႈၽင်လႄႈ ၸႅင်ႈႁွင်ႉၵူႈႁွင်ႉၵူႈၸႂ် မီးၵူႈၵူႈလူင်ၵူႈၵူႈလၢႆဢေႃႈ ႁူႉတူဝ်ၸႃႉၸႂ်ႁဝ်းဝႃႈ ၶေႃႈဝႆႉၼၼ်ႉၼႃႇ ႁႂ်ႈႁူႉတူဝ်ၼႆႉၵွႆးယဝ်ႉ ႁူႉၸွမ်း ႁူႉၸွမ်းၼႆႉ ဢၼ်ၼၼ်ႉႁူႉၼႆႉ ႁၢႆယဝ်ႉဝႃႈ ၵေႃႈႁဝ်းႁူႉၵေႃႈ မိူၼ်ၼင်ႇလႅင်းၾႆးတူဝ်လဵဝ်ယဝ်ႉ။ ဢၼ်ၼၼ်ႉ ႁူႉလပ်းသိင်ႇပၢႆႈၵေႃႈ မီးၼွၵ်ႈၼႆႉယဝ်ႉ မိူၼ်ၼၼ်ယဝ်ႉ။ ၸင်ႇဝႃႈ ပဵၼ်ဢဝိၸ်ႉၸႃႇသရၼ တၢင်ႇပႃႇ ဢဝိၸ်ႉၸႃႇၺၢၼ်ႇ ၸိူဝ်းၼႆႉ ၸင်ႇၽုတ်းပေႃႇၶိုၼ်ႈမႃး ၼႂ်းႁူဝ်ၸႂ်ၸဝ်ႈၵဝ်ႇ။ ၵူၺ်းၼႆ ပေႃးၼႆ ပေႃးၵႃႈၼၼ်ႉ ႁဝ်းပဵၼ်ၶုၼ် ဝၼ်းၼၼ်ႉ ထိုင်မႃးၼႆႉ မီးၸိူဝ်းမီးၼႃႈၵေႃႈ ၵၼ်ယူႇၼၼ်ႉလႄႈ ၵေႃႈလႆႈ လႆႈသၢၼ်လႆႈၺၢၼ်ႇၼႆႉလႄႈ လမ်းယိၼ်းယိၼ်းဝုၼ်းၵေႃႈ ၵၼ်လႆႈ ၶဝ်ႈၼိပ်ႉပၢၼ်ႇၵႂႃႇၼၼ်ႉ။ ၵူၺ်းၵႃႈ ၽတ်ႉတဝႃႇ တူဝ်ၸဝ်ႈၶၼ်ႇတီႇတင်းလၢႆၼႆႉတႄႉ လႆႈသၢၼ်လႆႈၺၢၼ်ႇၼႆႉ ၸိူဝ်းမီးၼႃႈၵေႃႈ ၵၼ်ယူႇ သမ်ႉဢဝ်ၼိပ်ႉပၢၼ်ႇယူႇၼေႃႈ။ ႁဝ်းဢဝ်ၼိပ်ႉပၢၼ်ႇယူႇ ၸိူဝ်းသူၵေႃႈ ႁဝ်းဢဝ်ဢၢႆႈလမ် ၸိူဝ်းလႅင် ၸိူဝ်းၼႆႉ ၵေႃႈလႆႈၽႂ်တီႈၵႃႈလႆႈလႃႇ။ ႁူႉၸၵ်းတြႃးယဝ်ႉၵေႃႈ သႄႉၶၢမ်ႇတြႃးၼႆႉ မီးၼိုင်ႈ ပေႃးႁူႉၸၵ်းတြႃးၵေႃႈ ၼႆၵေႃႈ ဢမ်ႇမီးတီႈသႄႉၶၢမ်ႇ။ မီးတေႃႇလၢတ်ႈပဵၼ်ၵႂၢမ်းတႆးၼႆႉ တၢၼ်ႇၼႆႉ ပွင်ႇပႃး ႁဝ်းၵေႃႈပွင်ႇပႆ ၼႆလႄႈ တုၵ်ႉဢဝ်ၵၢမ်ႇမၼ်းၵေႃႈ ငဝ်ႈၵေႃႈဢမ်ႇတႄႇ ပၢႆၵေႃႈဢမ်ႇတႄႇ။ တိသႃႇတသေႃး သႃႇတသရတေႃး ပထႃႇယႃႇ ဢိတၵႃႇမိ မရၼင်ႇ ဝိမုၵ်ႉၶေႃး ဝႃႇ ႁုတွႃႇယႃႇတိ တိသႃႇတသေႃး သတ်ႉတဝႃႇတေႃး သတ်ႉတဝႃႇတင်းလၢႆၼႆႉၵေႃႈ သႃႇတသရတေႃး ၸိူဝ်းမီးၵႃႈတႄႇသၼ်ႇတေႇ ၵိူတ်ႇလႄႈ ၵိူတ်ႇဢွၵ်ႇၸွမ်းၼႆႉမၼ်းမႃး ပထႃႇယႃႇ ၸဝ်ႈၵေႃႈ ပဵၼ်ၼၼ်မႃးလႄႈ ဢုတၵမ်ႇၽီႇ ၶိုၼ်ႈမႃးၶိုၼ်း ၶူၼ်ႁူဝ် ၶူၼ်ႁူဝ်ၼိုင်ႈၵေႃႈ ၼိဝတ်ႉတမႃႇၼေႃး မၼ်းသုတ်ႇၶိုၼ်ႈမႃးတၢင်းလင် ယႃႇပေဢဝ်မၼ်းၵႂႃႇတၢင်းၼႃႈ တၢင်းၶႂႃ တၢင်းတိုဝ်ႉ တၢင်းတၢင်းၼၼ်ႉ။ ဢၼ်ၼႆႉ ဝႃႈၼၼ်ႉ ၶိုၼ်းမုၵ်ႉၶေႃးဝႃႈ ၵႂႃႇၸူးတီႈၶိုၼ်းမၼ်း ၸိုင် မရၼၼင်ႇ ၵူႈၵူႈယၢဝ်း ၵူႈတူဝ် ၶိုၼ်းဢၼ်ၼၼ်ႉ ယႃႇ ၵႂႃႇၸူးတီႈၵူႈယၢဝ်း ၶိုၼ်းၵႂႃႇဝႃႈ တေလႆႈထွမ်ႇတြႃးၵေႃႈ ၵႂႃႇၸူးတီႈမရၼၵူၺ်း။ ႁဝ်းတေႁေႃးတြႃး တေလႆႈၵႂႃႇၸူးတီႈမရၼၵူၺ်း။ တၢႆယဝ်ႉ မၼ်းယၢပ်ႇၶႃႈ မၼ်းငၢႆႈ ငၢႆႈဝႃႈငၢႆႈယဝ်ႉ။ ၽီမရၼ ၼင်ႇၵွင်ႈ တီႈပၼ်ၵုင်ႇၶမ်းလူင် ၽီ တႆးၼိူဝ်တႆးငႃး တႆးၸၢတ်ႈတႆးယွင်ႇ ဝႃႈႁိုဝ် တႆးၼိူဝ်တႆးငႃး တႆးၸၢတ်ႈတႆးယွင်ႇ။ မိူဝ်ႈၵွၼ်ႇၼၼ်ႉ ၵမ်ႈၽွင်ႈလႄႈဝႃႈ ၵဝ်သိုပ်ႇမႂ်း မႂ်းသိုပ်ႇၵဝ် ဢမၢၼ်ႇ ဢမၢၼ်ႇ တိုၵ်ႉဢမၢၼ်ႇ ႁဵင် ဢမၢၼ်ႇ ႁဵင် ၽယႃး ႁဵင် ပဵၼ်ႁေႃးလူင်မယႃႉ ဢၼ်ၶိတ်းပဵၼ်ႁိုဝ် မၼ်းၸႂ်ႈမၢၼ်ႇဝႃႈႁိုဝ် ဢၼ်မၢၼ်ႇၼၼ်ႉ ၶဝ်ဝႃႈမၼ်းၶိတ်းပဵၼ်ဝႃႈ ပေႃးၸိူင်ႉႁိုဝ် ဢၼ်မၢၼ်ႇဢၼ်မႃး ပေႃးၼႆၸိုင် ၶႂ်ႈဝႃႈ ဢဝ်လူဝ်ႇ ဢဝ်သႂ်ႇတိုၵ်းၼႆႉ ဢဝ်ပွႆႇၼမ်ႉၽႃႇမုၵ်ႉတရႃႇ ဢဝ်ၸိုင်ႈမႃးၵူၺ်းၵၼ်လႄႈ ၵူၺ်းမၼ်းၼၼ်ႉၼႃႇ မႁႃႇၵႃႇလၵေႃႈ မၼ်းတွင်ႉၼႆၼၼ်ႉလႄႈ တႄႉဝႃႈ တႄႉမႃးၵႂႃႇၽၢၼ်ႇမႃး ၸိူဝ်းၼႆႉ ပၼ်ဢွၵ်ႇမႃး ၼႂ်းၼႂ်းၽႃႇမုၵ်ႉတရႃႇ ပုၼ်ႉ မၼ်းၵေႃႈ မၼ်းတၢင်းတၢႆဝႆႉ။ ဢူဝ်ႈ ၼႆႉ ၵႂၢမ်းဢီႈသင် ၵေႃႈလႆႈၵႃႈလီမႃး ၵေႃႈႁူႉၸိူင်ႉၼၼ်ၵေႃႈ ၵေႃႈၶဝ်ဢဝ်ပဵၼ်ဢၼ်မၢၼ်ႇၵႂႃႇ ၶဝ်ဢဝ်ပဵၼ်ဢၼ်ယုမ်ႇယမ်ၵႂႃႇ တူၺ်းတူၺ်းၼၼ်ႉၼႆႉ ၽီမရၼ ဢၼ်ဝႃႈၼၼ်ႉလႄႈ တေမၼ်းၵႄႈၶၼ်ၽီမႃးၼၼ်ႉ ပေႃးၼႆၸိုင် ၵေႃႈၸူးတီႈပရိၵၼ်ႇၶူႇ ၵေႃႈၸူးတီႈမရၼ မၼ်းတိုၼ်းၵႃႈ ၸူးတီႈၼၼ်ႉၵူၺ်း ၵေႃႈယိုၼ်းလိူဝ်ၼၼ်ႉယဝ်ႉ ၶၢႆႉပိူင်ၼၼ်ႉယဝ်ႉ ပေႃးမၼ်းၶၢႆႉပိူင်ဢၼ် မီး ဢၼ်ၶိုၼ်ႈၵေႃႈ ၶူးၶူးၵေႃႈ လႆႈၽႂ်ယူႇလၢႆ ၶိုၼ်ႈၵေႃႈ ဢဝ်မၼ်းၶိုၼ်ႈယူႇ ဢဝ်ၵေႃႉမၼ်းၼၼ်ႉ လႄႈၵေႃႈ ၶိုၼ်ႈၵေႃႈၼႃႇ ၶိုၼ်ႈၵေႃႈ ၶိုၼ်ႈၵေႃႈၼေႃႈ လူႉၼႆႉ ၶဝ်ၶဝ်ႈဝႃႈ မၼ်းဢွၵ်ႇၶိုၼ်း ၵဵဝ်ႇၼင်ႇ ၶိုၼ်းဢွၵ်ႇမႃး မၼ်းၶဝ်ႈၶိုၼ်းပဵၼ်ၼင်ႇ တၢႆယဝ်ႉၼႃႇ လႆႈဝႃႈ တၢႆသမုတ်ႉတရႃႇ မရၼယဝ်ႉ။ ဢၼ်ၼႆႉၵေႃႈ မၼ်းပဵၼ်ၽီလူင် တူၺ်းပၢၼ်ၵုမ်းၶမ်း ၼႆႉ ႁၢင်ႈႁူဝ်လူင် မၼ်းႁၢင်ႈႁူဝ်လူင်ၵေႃႈ မၼ်းပဵၼ်ဢၼ်ၼႆႉယဝ်ႉ မၼ်းပဵၼ်ဢၼ်ၼႆႉယဝ်ႉ။ တၢင်းၵႄႇၶၼ်ႇထႃႇဝၢင်း ပေႃးတၢင်းၵႄႇၶၼ်ႇထႃႇၵၢင်ၼႆႉ သရႃႇတုၵပရိသၼ်ႇထေႇၼႆႉ ၵၢမ်ႇတုပၵပရိသၼ်ႇထေႇ ဢၼ်ႇတၵပရိသၼ်ႇထေႇ ဢေႃးပပရိယပရိသၼ်ႇထေႇ ပရိသၼ်ႇထေႇသီႇမဵဝ်းၼႆႉ သရႃႇတုၵပရိသၼ်ႇထေႇ တူဝ်ၵႄႇၼႂ်းႁူင်းလုၵ်ႈဢွၼ်ႇၼႆႉ ၸိူင်ႉၵူၼ်းၼႆႉ မီးၵၢင်ႉ မီးၵႂၢႆး မီးမႃ မႅဝ်း ၶဝ်ၸိူဝ်းၼၼ်ႉ ၵႄႇၼႂ်းႁူင်းလုၵ်ႈဢွၼ်ႇၼၼ်ႉဝႃႈ ၼႂ်းသၼ်ႇထေႇမဵဝ်းၼႆႉ ၵၢမ်ႇတုပၵပရိသၼ်ႇထေႇ မၼ်းယိင်ႈႁိုင်ၶူၼ်ႉယုင်းၶဝ် ၵႄႇၼႂ်းၶႆႈမႆႉ ၶႆႈတွၵ်ႇ ၶႆႈမွၵ်ႇ ၶႆႈမၢၵ်ႇ ၶႆႈၽႃ ၶႆႈတဝ်း ၶႆႈၼမ်ႉ ၸိူဝ်းၼၼ်ႉ မၼ်းလႆႈပဵၼ်မႃး ၼၼ်ႉၵေႃႈ သၼ်ႇထေႇမဵဝ်းၼိုင်ႈ။ ဢၼ်ၼၼ်ႉၵေႃႈ ၶိုၼ်းသၼ်ႇထေႇ ၵႄႇၼႂ်းၵွင်းၼႂ်းၶႆႇ ၼႂ်းၼိူဝ်ႉၵႆႇ ၸိူဝ်းၶဝ်ၸႃႉဝႃႈ ဢၼ်ၼၼ်ႉ ၸိူဝ်းႁိူၼ်းမီးၼႃႈၶဝ် ၸိူဝ်းၼၼ်ႉၼႆႉ ၵေႃႈၵႄႇၼႂ်းၵွင်းၼႂ်းၶႆႇ ၼၼ်ႉၵေႃႈ သၼ်ႇထေႇမဵဝ်းၼိုင်ႈ။ ဢေႃးပပရိယပရိသၼ်ႇထေႇ ၶုၵ်းမိူၼ်တီႈႁဝ်းႁၼ်ၼႂ်းၽၢၵ်ႇသဵင်ႇ ယိင်းပဵၼ်တူဝ်ၵူႈၽီၼၢင်းၽီ လူင်းမႃးၸွမ်းႁူဝ် ၽိူဝ်ႇၽိူဝ်ႇၽီပုၼ်ႈ ၼင်ႇၵႃႈၸႃႉ ဢမ်ႇမီးၵၢမ်ႇမီးမုၼ်ၽၢင် လူႇလႅၼ်ႇၶီႈမုၵ်ႉၼမ်ႉလၢႆး ၸွမ်းဝၢင်းၵၢတ်ႇဝၢင်းၵျွင်း ၸွမ်းၶိုၼ်းၽဝ်ဝုၼ်ႇ ၸိူဝ်းၼႆႉၵေႃႈ ၽိူဝ်ႇၽိူဝ်ႇၽီပုၼ်ႈၼမ်ၼႃႇ။ မိူဝ်ႈႁႃၵိၼ်ႁႃယမ်ႉၵေႃႈ ၵူၼ်းၼိုင်ႈ မၼ်းၵေႃႈယွမ်းပႃးယဝ်ႉ မၼ်းၵူဝ်ၼႃႇ မၼ်းၵူဝ်ၵူၼ်းၼႃႇ။ ၵေႃႈၵူၼ်းဢူႈသမ်ႉမိူၵ်ႈ မႄႈသမ်ႉမိူၵ်ႈ ၵူၼ်းၵေႃႈမိူၵ်ႈ ၵူၼ်းၼၼ်ႉ ၵႆႉယွမ်းၵူၼ်းၵေႃႈၼႃႇ ၵူၼ်းမီးသီၼၼ်ႉ မၼ်းယွမ်းလႆႈ ၸိူင်ႉၼၼ်ၼႃႇ။ ၵူၼ်းၼၼ်ႉၵေႃႈ ဢေႃးပပရိသၼ်ႇထေႇလႆႈ ဢေႃႈ ၸိူင်ႉၼၼ်ၼမ်ၼႃႇၼႆႉ သၼ်ႇထေႇသီႇပႃး ၵၢင်ၼႆႉ ၵေႃႈလႆႈၸိုင် မႄႈၼႃႉၵူၼ်းၼၼ်ႉ ၵေႃႈပရိသၼ်ႇထေႇၵၢင်လႄႈ ၶဝ်ဢဝ်ၼိပ်ႉပၢၼ်ႇၼင်ႇၵဝ်ႇယဝ်ႉၼႆဝႃႈ။ ဢေႇတသတေႃး ဢိတတဝႃႇတိ သႃႇတသရႃႇတေႃး ၵႂႃႇတေႃး ၶႃႇမႃႇဝႃႇ ပရိသၼ်ႇထေႇတိ သီႇရေႃး ၶႃႇမႃႇ ပထႃႇယ ၸ ယူႇ ဢိတၵၢမ်ႇ ပိယမေႇ ယႃႇယူႇ ဢၼုဝတ်ႉတမၼေႃး ၼပ်ႉၵေႃႈ မသု မၼိမူႇယေႇ မရၼံ တိမုၵ်ႉၶေႃး ဝႃႇ တေႇ တိမေႇ တိသုတႃႇရိင်ႇ ႁုတွႃႇ တိယႃႇ တိတွႃႇရိ ၵႂႃႇတိုၵ်းတိုၵ်းယဝ်ႉ ၵႂႃႇတိုၵ်းတိုၵ်း တီႈမရၼ ဢၼ်ဝႃႈၼၼ်ႉ မိူဝ်ႈႁၢင်ႈႁဝ်းပႆၵႂႃႇ ယုပ်ႈယုပ်ႈၵႂႃႇပုၼ်ႉ မၼ်းပဵၼ်ၵႃႈၼႂ်းၵူၺ်း တီႈတူဝ်ၽႂ်ၸႂ်မၼ်းၼႆႉၵူၺ်းယဝ်ႉ တီႈတူဝ်ၽႂ်ၸႂ်မၼ်းၼႆႉၵူၺ်းယဝ်ႉ ဢၼ်ၼႆႉၵူၺ်းယဝ်ႉ ၽႂ်ၵေႃႈဢမ်ႇၵၢင်ႉ ၽႂ်ၵေႃႈဢမ်ႇၵၢင်ႉ ႁဝ်းတင်းသဵင်ႈၼႂ်းၵျွင်းၵေႃႈ တေၵူၼ်းမွၵ်ႈမီးႁိုင်ႁိုင်လႄႈၼႆ ယႃႇႁႂ်ႈၵၢင်ႉၼႂ်းတၢင်းၵႄႇသၼ်ႇထေႇၼႆႉ ၽႂ်ၵၢင်ႉၵေႃႈ ဢေႃႈ တူဝ်တၢႆၼဝ်ႈ တူဝ်တၢႆမၵ်းၶဝ်ႈ ၼေႃႈ တူဝ်တၢႆၼဝ်ႈ တူဝ်တၢႆမၵ်းၶဝ်ႈ ပေႃးလူႉၼႆ ဝၼ်းၼိုင်ႈ တူဝ်တၢႆၼဝ်ႈ တူဝ်တၢႆမၵ်းၶဝ်ႈ မၼ်းၼႆႉၵေႃႈ ၶႃႈတေႃႇလူင်းဝႆႉ။ တူဝ်တၢႆၼဝ်ႈ တူဝ်တၢႆမၵ်းၶဝ်ႈယဝ်ႉ မိူၼ်ၸဝ်ႈၵႄႇ။ ၵႂႃႇၸွမ်းၵၢမ်ႇမၼ်းၸဝ်ႈ မၼ်းၸဝ်ႈမီးယႂ်ႇၼႂ်းၵၢမ်ႇမၼ်းၸဝ်ႈၵေႃႈ ၵၢမ်ႇမၼ်းၸဝ်ႈၵေႃႈ ၵၢမ်ႇတြႃးမၼ်းၸဝ်ႈလီၼႆၵေႃႈ မိူၼ်ၼႆတြႃး မိူၼ်ၸဝ်ႈတူဝ်ယွၼ်ႇၼၼ်ႉလႄႈ ၵၢမ်ႇၼႆႉပဵၼ်ၽီသေႃးတႃႇပၼ်ႇၼႆႉ ဝူၺ်း သၵတႃႇၵၢမ်ႇ ဢၼႃႇၵၢမ်ႇ မၼ်းၸွမ်းႁၼ်ထိုင်လႆႈယဝ်ႉယဝ်ႉ။ ၸွမ်းႁၼ်ထိုင်လႆႈယဝ်ႉ။ မၼ်းၸဝ်ႈထမ်းဢဝ်သုတ်းၵႂႃႇၼႆႉ ၵၢမ်ႇၼႆႉတူဝ်လႂ်ၼႆႉ ၶႃႈၸွမ်းႁၼ်ထိုင်လႆႈ။ ၵၢမ်ႇမဝိပႃႇၵေႃး ဝႃႈထိုင်တီႈယဝ်ႉ။ ၵၢမ်ႇမဝိပႃႇၵေႃး ၵၢမ်ႇမဝိပႃႇၵေႃး ဝႃႈထိုင်တီႈ ဢတိၼ်ႇတယေႃး တႃႇဝၵမ္မ ပိၺ်ႇၺႃႇ ၺၢၼ်ႇ ၸိုင်ႈဝေႇ ၽၢၼ်ႇ ပၼ်ႇ ၸၼ်ႇ ၸၼ်ႇ ၸီႇယမႃႇ ၸၼ်ႇ ၸိုင်ႈၼိုင်ႈ တေႇတတိ ႁႂ်ႈဝႃႈၵၼ်လၢႆၼႆႉ ၵၢမ်ႇတႄႉပဵၼ်ၼႃႇ ၵၢမ်ႇၵႂႃႇပၼ် ပဵၼ်ႁိုဝ် ပဵၼ်ၼၼ်ႉဝႃႈၼႆၵေႃႈ ႁူႉလႆႈ ဝၢၼ်ႇၵႂႃႇၶဝ်ၵေႃႈ ဢဝ်ၼၼ်ႉ တူၺ်းၵေႃႈ ၵႂႃႇလႆႈ မိူၼ်ၽြႃးပဵၼ်ၸဝ်ႈ ဝႃႈပဵၼ်ၽြႃးပဵၼ်ၸဝ်ႈ မၼ်းၵေႃႈ ၵႂႃႇတွင်းၵၢမ်ႇမၼ်းၵေႃႈ ႁဝ်းၵေႃႈ ဝႃႈၵူၺ်းၸိူင်ႉႁိုဝ် ႁဝ်းၵူၺ်းၵေႃႈၼႆႉ ယႃႇႁဝ်းမၼ်းၵေႃႈ ၶဝ်ၼႆႉ ၵႂႃႇၵၼ်ယူႇ ၵႂႃႇတွင်းၵၢမ်ႇၵေႃႈယဝ်ႉ မိူဝ်ႈတၢႆၵေႃႈ လူဝ်ႇမေႃတၢႆၽႂ်မၼ်းၼႆႉ ၼေႃႈ။ မိူဝ်ႈတၢႆလူဝ်ႇမေႃတၢႆၽႂ်မၼ်းၵေႃႈယဝ်ႉ ပေႃးပႆႇမီးတြႃးဝႆႉ ပေႃးပႆႇပဵၼ်ၵူၼ်းဝႃႈ မႂ်းပႆႇမီးတီႈဢႃႇပုတ်ႉ ၶိုၵ်ႉၶိုၵ်ႉၶမ်ႈၶမ်ႈ ဝႃႈၼႆတႄႉ မၼ်းၵိုင်ႇတႃႇႁၢင်ႈၺႃး သႃႇသၼႃႇၽြႃးပဵၼ်ၸဝ်ႈ မၼ်းၵိုင်ႇတႃႇႁၢင်ႈၺႃး သႃႇသၼႃႇၽြႃးပဵၼ်ၸဝ်ႈ ႁဝ်းဢႃႇပုတ်ႉလႆႈ ၶိုၵ်ႉၶိုၵ်ႉၶမ်ႈၶမ်ႈ ၵႆႉၵူၺ်းၼႃႇ တေဝႃႈမၼ်းပၢႆႈလႄႈ မၼ်းၽၢၼ်ယူႇၼႃႇ ၶိုၼ်ႈၼႃႇ ၼႃႇ မဵဝ်းၼိုင်ႈၼိုင်ႈ ၸဵပ်းၼႃႇ ၼႃႇ မဵဝ်းၼိုင်ႈၼိုင်ႈ ဢူၺ်း ၼႃႇ ၼႃႇ မဵဝ်း ၽၢၼ်မဵဝ်းၼႆႉ မၼ်းၵႃႈႁႂ်ႈၽၢၼ်မဵဝ်းၼႆႉ ဢူၺ်း ၽၢၼ်မဵဝ်းၼႆႉ မိူဝ်ႈၵိုတ်းပုတ်း ဢသၢၵ်ႈၵိုတ်းၶၢတ်ႇလႄႈ ႁႂ်ႈတိုၵ်ႉၸရႃႇ မီးဝႃႈၼႆ ၵူႈၶိုၼ်းၵေႃႈၶိုၼ်းယဝ်ႉ ၶိုၼ်းယဝ်ႉ ႁိုဝ်ဝႃႈၼႆၵေႃႈ ၸင်ႇႁွင်ႉၽၢႆႇယဵၼ်မႃးၵေႃႈ ဢမ်ႇလူဝ်ႇဝႃႈ ႁွင်ႉသႃမႃးမႃးၵေႃႈ ဢမ်ႇလူဝ်ႇဝႃႈ ႁွင်ႉသႃ ပေႃးတိုၼ်းႁိုဝ်ၼၼ်ႉႁိုဝ်ၼႆ မႃးယႃၵေႃႈလႄႈၵေႃႈ ဢမ်ႇလူဝ်ႇဝႃႈ မႃးၸိူင်ႉယႃဝၢၼ်ၼၼ်ႉၵေႃႈ ဢမ်ႇလူဝ်ႇဝႃႈ သင်ဢဝ် ဢဝ်သတိယႅပ်ႇပပ်ႉသႂ်ႇတီႈၼၼ်ႈၼႆ ၶွင်ႁူႉယဝ်ႉ ၸွင်ႇမၼ်းတေတၢႆ ဢူၺ်း ၼႃႇၼႃႇၼႆၵေႃႈ ၵူဝ်ၼႃႇ ဢိူဝ်ႈ တၢႆၵႃႈၼႆႉ ပေႃးတၢႆၼႆ ဢူၺ်း ၵူဝ်ၼႆၵေႃႈ ၽွမ်ႉ မိူဝ်ႈဢေႃးပႃႇပႃႇတိၵပတိသၼ်ႇထု ၼႂ်းမိူင်းၽီ ပိၺ်ႇၺႃႇ ၶိုၼ်ႈပႆတီႈမႁႃႇယုတ်ႈ ဝၼ်းၼၼ်ႉ ၼႂ်းၵျၢမ်းၵၢၼ်ၼႆႉ ဝႃႈၼမ်ၵျၢမ်းၵႃႈႁိုဝ် ၵႃႈတီႈၸရိူၼ်း ပၢႆးၼွင်ပဵင်း ဢသုင်ႇဢိတိတႃႇ ဢၼ်လူင်လိူင်ႇၼႆႉယဝ်ႉ ဢၼ်လူင်လိူင်ႇၼႆႉယဝ်ႉ မၼ်းၸၢင်ႈတိုၵ်းၵႂႃႇတေႃႇထိုင်တီႈသုတ်း ဢိတိတႃႇ ပုၼ်ႈၵူႈၵွၼ်ႇ ဢပႃႇမႃႇၸေႃး မႃႇၸၢင်ႇပႃႇ ၸၢင်ႇပႃႇမႃႇၸေႃး ဢိသိၼေႃးပတႃႇ ဢပႃႇမႃႇၸေႃး မႃႇၼိမႃႇလဵဝ် တေႃႇတူႇၸီႇ ဢမႃႇၸၢင်ႇမႃႇတေႇ ဢမႃႇၺၼ်ႇ ၼိပ်ႉပၢၼ်ႇ ႁေႃးပတၢင်ႇ ယဝ်ႉဢိ ၵူႈလွင်ႈၶဝ်ၸင်ႇဝႃႈ ဢၼ်ဢမႃႇသတိတြႃးၼႆႉလႄႈ ဢမ်ႇလူဝ်ႇလိုမ်းၼႃႇ။ ဢပႃႇမႃႇၸေႃး မႃႇၼိမႃႇလဵဝ် တေႃႇတူႇၸီႇ ၵူၺ်းၵေႃႈ ဢၼ်ၼၼ်ႉ ဢၼ်မၼ်းၵေႃႈ ဢၼ်ၼၼ်ႉ လူင်လိုမ်းလႄႈ မၼ်းပဵၼ်မႃးၼင်ႇမၼ်းပဵၼ် ၼင်ႇမၼ်းပဵၼ်ၼၼ်ႉလႄႈ မၼ်းဢမ်ႇလူင်လိုမ်းၼႃႇ။ ဢမႃႇၸၢင်ႇမႃႇတေႇ ဢမႃႇၺၼ်ႇ ၼိပ်ႉပၢၼ်ႇ ႁေႃးပတၢင်ႇ ယဝ်ႉဢိတိ ၽႅဝ်ႁိုဝ် ပႃႇတိ ဢမ်ႇတၢႆၼၼ်ႉဝႃႈ ပႃႇမႃႇၸေႃး မီးၼိုင်ႈလဵဝ်လဵဝ် ၵေႃႉၵေႃႉသႃႇသႃႇ ယူႇၼႆႉၵေႃႈ ယူႇၼႆႉ ၼိပ်ႉပိၼေႃး တေၼိၼႃႇ ပတၢင်ႇ ယဝ်ႉဢိ တူဝ်တၢႆ မိူဝ်ႈပႆႇတၢႆၵေႃႈ ယူႇလူင်တူဝ်လိုမ်းထိုင် ၶဝ်ၵေႃႈ ၸရႃႇၼၼ်ႉ ဢမ်ႇႁူႉၸၵ်းၶႂ်ႈပွၵ်ႈ ဢမ်ႇလႆႈႁဵတ်းၼႆႉ ဢမ်ႇလႆႈပွၵ်ႈ တူဝ်တၢႆၼႃႇ ဝႃႈၶဝ်လူင်တူဝ်လိုမ်းထိုင် ၼိပ်ႉပိၼေႃး တေပဵၼ်လူင်တူဝ်လိုမ်းထိုင် ၵေႃႈၸႃႉ ၼိပ်ႉပိၼေႃး တေၼိၼႃႇ ၵႃႈတီႈၵမ်းၵမ်းၼႆႉ ၶုၼ်တၢႆ ၵမ်းၵမ်းလႆႈတၢႆ ၵမ်းၵမ်းလႆႈတၢႆ ပၸၢင်ႈယွင်ႈဢိတ်း ၽွတ်ႈၸႂ်ၵႂႃႇၵၼ်ၼၼ်ႉ တုၵ်းတုၵ်းယဝ်ႉ။ ပေႃးႁဝ်းတၢႆ ႁဝ်းတိၵ်းတိၵ်းၼႆႉ တၢႆၶၼ်ႈပေႃးယဝ်ႉ တၢႆၶၼ်ႈပေႃးယဝ်ႉယဝ်ႉ မၼ်းယဝ်ႉလႄႈ ႁိုဝ်ပွၵ်ႈၼၼ်ႉယဝ်ႉ ပဵၼ်ၼႆ ၼင်ႇႁိုဝ်လႄႈ ႁဝ်းယူႇသႃႇရၵႃႇၼႆႉ မၼ်းၼႃႇ သႃႇသၼႃႇလူင် ၽြႃးပဵၼ်ၸဝ်ႈၼႆႉ ပဵၼ်ၵႃႈ တၢင်းၵိူတ်ႇသၼ်ႇတေႇ တၢင်းပဵၼ် တၢင်းၶဝ်ႈ တၢင်းတၢႆ ႁၢႆမူတ်း သိုပ်ႇသိုပ်ႇ ၼိုင်ႈ ၸိုင်ၼိပ်ႉပၢၼ်ႇ ဢမၢၼ်ႇ ႁႂ်ႈလႆႈထိုင် ၶၼ်ၶၼ် ၽႂ်းၽႂ်းၼၼ်ႉ လူဝ်ႇၶတ်းၸႂ်ၵူႈၵႃႈလႄႈ ဢႃႇယုႁဝ်းထိုင် တႃႇရၵႃႇႁဝ်းထိုင်ႁိုင်ၼေႃႈ။ ၵူၺ်းၵႃႈ ဢၼ်ဝႃႈယဝ်ႉ မိူဝ်ႈၼႃႈ ၵူၺ်းၵႃႈ မိူဝ်ႈၵႆႈၸိုင် မၼ်းၵေႃႈ ၸဝ်ႈမႄႈတူဝ်လူင် ပဵၼ်ၸဝ်ႈၼၼ်ႉလႄႈ ၸဝ်ႈမႄႈၼႃႈ ၵူၺ်းၵႃႈ မိူဝ်ႈၼႃႈ မၼ်း ဢဝ်ဢၼုပတိသင်ႇၶၼိပ်ႉပၢၼ်ႇၼႆႉ လီၸိူင်ႉၶိူဝ်းၸိူင်ႉၸဝ်ႈ ယႃႇႁူႉလႃႇလႄႈ ၸဝ်ႈၼၼ်ႉ ၸဝ်ႈၼၼ်ႉၵႃႈဝႃႈၼၼ်ႉယဝ်ႉ။ ၶဝ်ၸဝ်ႈၼႆႉ မၼ်းၵႄႈၶၼ်ၶႄယဝ်ႉယဝ်ႉ။ ၼႃႇမရူႇပၼိရေႃးထေႃး ၼႃႇမရူႇပၼိရေႃးထႃႇ ၼႃႇမရူႇပၼိရေႃးထေႃး ယုၵ်ႉတြႃးၼၢမ်ႇတြႃး ၼိရေႃးထၵႂႃႇယဝ်ႉ။ ၼိရေႃးထ မိူၼ်ႁိုဝ် မိူဝ်ႈၼႆႉ ဢဝ်တုမ်ႇလုၵ်ႈလူင်းမႃးဝၢင်း ၶွတ်ႇၸွၵ်းလူၺ်ႈလႄႈၼၼ်ႉၼႆႉ ၸၢင်ႈဝႃႈၼႆ ၶႆႇၾႆးမၢတ်ႈမႃး မၼ်းဝႃႈ ၸၢင်ႈၵႃႈၶႆႇၾႆးၼၼ်ႉ ၽုၵ်ႇၵႃႈၼၼ်ႉ မွတ်ႇၵႃႈၼၼ်ႉၵူၺ်းယဝ်ႉ။ ၸင်ႇဝႃႈ ၸဝ်ႈၵဝ်ႇၼႆႉလႄႈ ၽၢၼ်ၸိုဝ်ႈမၼ်းယဝ်ႉ မၢၼ်ႇၸိုဝ်ႈမၼ်းယဝ်ႉ။ ၼိပ်ႉပၢၼ်ႇၼၼ်ႉဝႃႈ ပဵၼ်ယုၵ်ႉထၢတ်ႈၼၢမ်ႇထၢတ်ႈၵူၺ်းၵဝ်ႇ။ ပဵၼ်ယုၵ်ႉထၢတ်ႈၼၢမ်ႇထၢတ်ႈ မွတ်ႇယိုဝ်းၵႂႃႇၼၼ်ႉလႄႈ ဢၼ်ၼၼ်ႉပဵၼ်တူဝ်လႄႈ ပဵၼ်ယုၵ်ႉထၢတ်ႈၼၢမ်ႇထၢတ်ႈၵူၺ်းၼႃႇ ၼၼ်ႉမႃးတၢင်ႇတီႈ ပဵၼ်ယၢပ်ႇၵႂႃႇ ၸိူဝ်းမူႇ မႃးတၢင်ႇတီႈ ၵိုၼ်းယႃႇႁႂ်ႈမုၼ်ၸဝ်ႈမိူင်းၼွင်ဝႃႈ၊ မႃးတၢင်ႇၸိူဝ်ႉၵိုၼ်းယႃႇႁႂ်ႈၽႃႇၵိုၼ်းထူၺ်ႇဝႃႈ၊ မႃးတၢင်ႇၸိူဝ်ႉမဵဝ်းၼႆႉႁႂ်ႈဝႃႈ မုၼ်ၸၢင်းဝႃႈ၊ ၸိူဝ်းၼႆႉႁႂ်ႈတၵႃႇမႃႉ၊ ၸိူဝ်းၼႆႉႁႂ်ႈတၵႃႇၵူၼ်းၸၢႆးဝႃႈ။ ဢေႃႈ ၼေႃႈ ၼင်ႇၼႆလႄႈၶဝ် မိူင်းယိင်းၽႆးထၢင်ႇမၼ်း ၼမ်ႉၸပ်းပၼ် ၸွမ်းၵၼ်ပဵၼ်သီႇထၢတ်ႈ ႁူဝ်ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်ထၢင်ႇတၢၼ်ႇတြႃး လုၵ်ႈၼၢၼ်ႇၸိူဝ်းၸွမ်း ၸိူဝ်းႁူမ်ႈလွမ် ၸိူဝ်းၸွမ်းထွၵ်ႇၸွမ်းထၢတ်ႈ ၸိူဝ်းၽႂ်ႁဵၼ်းမၼ်း ၸိုင်ပဵၼ်တၼ်း လၢႆၽၼ်းတၢင်ႇၸိူဝ်းၼႆႉ ႁႂ်ႈဝႃႈၸိူဝ်းၸိူဝ်းၼႃႇ ပေႃးၼႃႈပေႃးလင် ယႃႇဝူၼ်ႉၽၼ် ၼႂ်းတၢင်းၸွမ်းတႅၼ်းၼႃႈၼႆႉ ၼႆဝႃႈ မီးၸၢင်ႈၼၼ်ႉ ပေႃးၼႃႈပေႃးလင် ယႃႇဝူၼ်ႉၽၼ် ၼႂ်းတၢင်းၸွမ်းတႅၼ်းၼႃႈ တူၺ်းတူၺ်းႁူႉပွႆး ၶတိပွႆး ၸွမ်းပွႆး ယႃႇၶၢတ်ႇၸႅတ်ႈဝႃႈ တူၺ်းတူၺ်းႁူႉပွႆး ယၢင်ႈယဝ်ႉ ယၢင်ႈယဝ်ႉၼႆ ယုၵ်ႉယဝ်ႉ ယိုၼ်းယဝ်ႉ ၶီႈယဝ်ႉ ၶီႈဝႃႈ တူၺ်းတူၺ်းႁူႉပွႆး ယႃႇပေဝူၼ်ႉ ႁူဝ်ပႃးၸႂ်ၸိုင်ၸႃႉ ပေႃးၸိုင်ၸႃႉ ၸိုင်ၼင်ႇၼႆ ယၢင်ႈၼၼ်ႉ မၼ်းၸိုင်ႁၢင်ႈၶၢတ်ႇ ၸိုင်မၼ်း ပရုၶၢတ်ႇၼၼ်ႉ လုၵ်ႉလႆႈယူႇ၊ ပရုၶၢတ်ႇ ၸိုင်ႁႃလုၵ်ႉလႆႈယူႇ။ ဢၼ်မၼ်းၵေႃႈ လုၵ်ႉလႆႈၼၼ်ႉ ႁႂ်ႈၸိူင်ႉၼၼ်ၼႆ။ ၼႂ်းမႃးတၢင်ႇၸိုင်ၼႆႉ ႁႂ်ႈဝႃႈတၢင်ႇၸိုင် ဝႃႈမုၼ်ၸဝ်ႈၼႆႉ ငွင်ႈဝႃႈၸိုင် ပေႃးၸိူင်ႉၼၼ် ၽူႈယိင်းၼႆႉ ၵူၼ်းထဝ်ႈၸိူင်ႉၼႆ ၵူၼ်းၼုမ်ႇမိူၼ်ၵၼ်ၵေႃႈ မီးလုၵ်ႈထၢတ်ႈၼင်ႇထၢတ်ႈၸႂ်၊ ပေႃးလုၵ်ႈထၢတ်ႈၼင်ႇထၢတ်ႈၵေႃႈ ပႆႇတိုၼ်းယူႇ လေႃးၽၵေႃႈ ပႆႇတိုၼ်း ၶိုဝ်းပၢတ်ႇၵတ်းယဵၼ်ၼႃႇ ၶိုဝ်းပၢတ်ႇၵတ်းယဵၼ် တိုၼ်းၶႃႈၵေႃႈ ဢဝ်ၼိပ်ႉပၢၼ်ႇၵွၼ်ႇၼေႃႈ။ ပၢၼ်ၼႆႉ ၵႂၢင်ႈၵေႃႈ တေႃႇမူႇဝႃႈ ႁႃႈၸဵမ် မိူၼ်သွင်ႁဵင်ပၢႆ ၶၢဝ်းပႅတ်ႇသူၼႆႉ ၸွင်ႇၶဝ်ၸဝ်ႈ ၶိုၼ်းၶိုၼ်းတူဝ်လဵဝ် ၶဝ်ၸဝ်ႈဝႃႈ ၼုပတိသင်ႇၶႃႇ ပဵၼ်မူတ်းမူတ်းယဝ်ႉယဝ်ႉ။ ၶဝ်ဝႃႈ ၼုပတိသင်ႇၶႃႇ ၼိပ်ႉပၢၼ်ႇၵေႃႈ ပဵၼ်မူတ်းမူတ်းယဝ်ႉ ဢမ်ႇၶိုၼ်းၽႂ်ယဝ်ႉ။ တင်းၵူၺ်း တင်းၵူၼ်း တင်းၶူဝ်းယဝ်ႉၵေႃႈ ၼႆႉ ၽႂ်လူႇလူႇၵေႃႈ မၢင်ႇၶႃႈလႃႈ မၢင်ႇၵႃႉၶႃႈတူႉၼေႃႈ ၼႆႉ ဢုပ်ႉပိူင်ႇၵုၼ်ၵၢင်ၵႂႃႇ ၵီႇပႃႇၵူၼ်းၵႃႈ သီႇၼႃႈမိူင်း ၽူႈၵုၼ်လုင်းလုင်းၼႆႉ ဢုပ်ႉပိူင်ႇလူင်သူယဝ်ႉ ဢုပ်ႉပိူင်ႇပႃးၸတုမႁႃႇယုတ်ႈ ဢုပ်ႉပိူင်ႇပႃးၸတုမႁႃႇယုတ်ႈသေ ၵမ်းၼႆႉ ၶိုၼ်းမိူဝ်းမိူင်းၽီတႃႇဝတိင်ႇသႃႇရုၵွၼ်ႇ မိူဝ်းၸူးၶုၼ်ၽီသိၵျႃးႁေ ၶုၼ်သိၵျႃးၵေႃႈ လႆႈၽႄပၼ်မိူင်းပွၼ်းၼၼ်ႉ ႁႂ်ႈမၼ်းဢုပ်ႉပိူင်ႇလူင် ႁႂ်ႈမီးၸႂ်လီဢႃႈ ၵမ်းၼၼ်ႉ ၶဝ်မီးၸႂ်လီ ႁႂ်ႈၸၢင်ႈဝႃႈ ႁၼ်ၶုၼ်သိၵျႃးၼႆႉ တၢႆႁူဝ်ၵေႃႈလႆႈ ၶဝ်ဢုပ်ႉပိူင်ႇလူင် မိူဝ်ႈလဵဝ် မိူင်းသိၵျႃးၼႆႉ ပႆဝၼ်းႁူႉၵေႃႈ မီးၸႂ်လီၼၼ်ႉလႄႈ ႁၼ်မၼ်းၵွၼ်ႇ။ ဢၼ်ၼႆႉ မီးၸႂ်လီၼႆႉ ၸႂ်ဝူၼ်ႉၼၼ်ႉၼႆႉ ပေႃးပႃးၸႂ်ဝူၼ်ႉၼၼ်ႉၼႆႉ ၸႂ်မၼ်းဝူၼ်ႉဢဝ် ႁၼ်မၼ်းလႆႈ မီးၸႂ်လီၼႆႉ ဢပျတ်ႈမၼ်း မီးၸႂ်လီၼႃႇ မိူၼ်ဢၵုသူဝ်ႇမၼ်းၼၼ်ႉဢေႃႈ။ ဢၼ်ယူႇလႆႈယဝ်ႉ လိူတ်ႇမႆႈယဝ်ႉ ၶိုၼ်ႈတိုၵ်းမႃး ၶိုၼ်းမႃးတၢႆၼႂ်းမိူင်းၵူၼ်းၼႆႉ မၢၼ်ႇတႃႉၶႃႈတူႉၼႆႉ ၵေႃႈမႃးထႃႈတႃႉၽၵ်းမၼ်းယဝ်ႉ မႃးၵေႃႈၶိုၼ်းၼိုင်ႈၼႆ ၵေႃႈမၼ်းၵေႃႈဢမ်ႇတွင်းလႆႈယဝ်ႉ။ ၵုမ်းၵၼ်ၶူၺ်းဢႃႈ တႃႇၼၼ်ႉ ၵေႃႈလူၺ်ႈသွင်ၶိုၼ်းၼႆႉ မၼ်းၶိုၼ်းယဝ်ႉ။ ၶႃႈၼေႃႈ ၵႂၢင်ႈၵႂႃႇတေႃႇမူႇဝႃႈ 500,000 မိူၼ်ၼႆ သွင်ပၢႆ 27 သူႇ 28 သူႇၼၼ်ႉၵေႃႈ ၵေႃႈမႃးၼႆၵေႃႈ ၶိုၼ်းယဝ်ႉ။ ၶဝ်ယူႇပၢၼ်ၼႃႇ ပႅတ်ႈမူတ်းယဝ်ႉ။ ၶုၼ်ထၢင်လူင် ပဵၼ်ၼႃႇ ၶယႃႇၵဝိယဝ်ႉ။ မိူဝ်ႈၵႂႃႇဝၼ်းၼႆႉ ဝႃႈၵႂၢမ်းတႆးၼေႃႈ ၵူၺ်းၵႃႈ ၼႆႉၵေႃႈ ဝႃႈၸိူင်ႉႁိုဝ်ဝႃႈၼႆ ဝႃႈႁိုဝ်ဝႃႈ ပုတ်ႉထႃႇ ပိၵ်ႉၶ ပုတ်ႉထႃႇ ၸ ဢရႁၼ်ႇတႃႇ မႁိတ်ႉထိၵႃႇ ပုတ်ႉထႃႇ ပိၵ်ႉၶ ပုတ်ႉထႃႇ ၸ ဢရႁၼ်ႇတႃႇ မႁိတ်ႉထိၵႃႇ မႁႃႇပရႃႇမႃႇ သၵဝတိၼေႃး ဝိသုႁတ်ႉထႃႇ ၼမုၵ်ႉၶတိ။ ပႃႇလိတေႃႇဝႃႈမႃး ၽြႃးပဵၼ်ၸဝ်ႈဝႃႈဝႆႉ ၼႆႉၵေႃႈ ဢဝ်ၵရိယႃႇၵေႃႈ ၸင်ႇဝႃႈမႃး ၸဝ်ႈၵဝ်ႇငဝ်ႈ တြႃးၼႆႉ ၵႆၼၼ်ႉယဝ်ႉ။ ၵူႈၸိူဝ်းၼႆႉ လူဝ်ႇၵႂၢမ်းတႆး ငဝ်းပွင်ႇၸႂ်လီၼႃႇ။ မိူဝ်ႈႁဝ်းလုၵ်ႉၵူႈပေႃႈမႄႈ ႁေႃးတေႃႇမူႇသူႇ ႁေႃးတေႃႇမူႇသူႇ ပဵၼ်ႁိုဝ်ၵေႃႈႁိုဝ် ပေႃးဝႃႈ မုၼ်ၸဝ်ႈႁေႃးတြႃးယဝ်ႉ မၼ်းၵေႃႈ သႃႇထု ႁိုင်ၶိုၼ်းႁူဝ်ၼႆႉ ၶိုၼ်ႈလူင်းၵျွင်းၵူၺ်းယဝ်ႉ။ တၢင်းၶိုၼ်းႁူဝ်ၶၢမ်ႈယၢဝ်း ႁိုင်ၶိုၼ်းႁူဝ်ၵၼ် ၶိုၼ်းၼၼ်ႉၼၼ်ႉၼၼ်ႉၼႃႇ ၶိုၼ်းၶိုၼ်းထတ်းထတ်း ၶိုၼ်းမၼ်းမႃးႁုပ်ႈၵေႃႈ မၼ်းမႃးႁုပ်ႈၵေႃႈ မၼ်းၶဝ်ႈႁူသႂ် မၼ်းၶဝ်ႈႁူသႂ်ၸႂ် ၶဝ်ႈႁူလႃးလႃး တူဝ်ၼႆႉၼႃႇ ၸင်ႇတေလႆႈထွမ်ႇတြႃးၼႆႉ ၸင်ႇတေလႆႈထွမ်ႇတြႃး။ ႁဝ်းတုၵ်ႉမႃးတႄႉ ႁဝ်းၵိူတ်ႇမႃးၵႃႈတီႈၼႆႈယဝ်ႉ ဝႃႈၼႆ တူဝ်မႃးထိုင် တူဝ်ၵႂႃႇထၢမ်ၵွၼ်ႇ ထိုင်မိူင်းပၢင်ၼႆႉ ႁဝ်းတုၵ်ႉမႃးတႄႉ ႁဝ်းတုၵ်ႉတႄႉမႃးၵႃႈတီႈယဝ်ႉၼႆ ၼႆႉၵေႃႈ လူဝ်ႇပွင်ႇၸႂ်တၵႃႇႁဝ်းၼေႃႈ။ ႁဝ်းတုၵ်ႉတႄႉ ဢၼ်ၼၼ်ႉ ဢၼ်ဢဝိၸ်ႉၸႃႇမေႃးႁ လူင်ၼႆႉ ႁဝ်းပွင်ႇမႃး ဝိၸ်ႉၸႃႇတြႃးၵႃႈတီႈယဝ်ႉ ဢၼ်ဝႃႈၼၼ်ႉ ႁဝ်းတႄႉမႃးမွၵ်ႈလႂ်ယဝ်ႉၼႆၵေႃႈ လူဝ်ႇပွင်ႇၸႂ် ၽႂ်မၼ်းၵူႈၸဝ်ႈၵူႈၵေႃႉ ၵူႈၵူၼ်းၼႆႉၼေႃႈ။ ၼႆႉ သင်ႇၶမႁႃႇၼႃႇယၵ ၸဝ်ႈၸႃႇတေႃႇလူင် ပိၺ်ႇၺႃႇပေႃးၵ ၸႃႇတုၵ်းတွၼ်ႈႁဝ်းၸႃႇလႄႈ ႁဝ်းမုၼ်ၸဝ်ႈတေႃႇလူင်ၼႆႉလႄႈ မၼ်းၸဝ်ႈ လႆႈပုၼ်ႈၼိုင်ႈ မၼ်းၸဝ်ႈႁႂ်ႈႁဝ်းႁူႉၸႃႇတႄႉ တေႃႇလူင် တုၵ်ႉၵႃႇၼု တပႄးသီႇတပႄး ၸင်ႇပဵၼ်မႃး တေလႆႈမႃးႁေႃးပႅတ်ႈ တၵႃႇၶဝ်လႄႈ တၵႃႇၶဝ်ၸင်ႇလႆႈထွမ်ႇတြႃးၼႆႉ ပုတ်ႉထႃႇ ပုတ်ႉထႃႇ ဢု ပတေႇ ဢႃႇၸႃႇတိ ၽုင်ႇၽုင်ႇ ဢႃႇယုင်ႇ ၶိင်ႇ သုၶုင်ႇ တေႃႇမူႇ တေႃႇပယႃႇ ၶိင်ႇ ၵူႈလွင်ႈ ယႃႇတိ တေႇတိ လႃႇၵႃႇ ပုၸ်ႉၸေႇၵပုတ်ႉထႃႇၵႃႇ ႁုင်ႈတေႃႇၺႃးၵႄႇ ပုၸ်ႉၸေႇၵပုတ်ႉထႃႇ ၽယႃးငႄႈ တေႇတိ လႃႇၵႃႇ ဢရႁၼ်ႇတႃႇၵႃႇ ၵဝ်ႈၶိင်ႇ ၼႆႉၸိုဝ်ႈ သၼ်ႇၶူဝ်း ၵိၼ်ၵၼ်ယူႇ တူၺ်းၼႆႉ ၺႃးပဵၼ်ၵွင်ၵွင် သုပၢင်ႇ ၸိုဝ်ႈလႃႇ ရႁၢၼ်းၵႃႇ ၸိုဝ်ႈၺႃး တေႇတိ လႃႇၵႃႇ ဝိသေႇၵႃႇ ၸိူဝ်းၼင်ႇၸွင်ႇယဝ်ႉ ၸိုဝ်ႈၺႃး တေႇတိ ပႃႇတေႇ ၼႆႉၵႃႈ ၶၼၢတ်ႈၼၼ်ႉၼႆႉ ၵႃႈၸၢင်ႈယႃႇၸိုဝ်ႈမႃး တေႃႇတၶူဝ်း ၸိုဝ်ႈၼႆႉ ၸိုဝ်ႈၵူႈၼေႃႈ ၸၵ်ႉၵဝႃႇတိၼေႃႈ ၸၢင်ႈ တေႇတိ ၼႆႉ ၸၵ်ႉၵဝႃႇတိၼေႃႈ တေႇတိ လႃႇလႃႇ ဝိသေႇၵႃႇ ၼိုင်ႈယိင်းယွင်ႈ တၶျွင်းထွင်ႇ ၼိုင်ႈယိင်းယွင်ႈ တၶျွင်းထွင်ႇ ဢႃႇ တေႃႇတေႃႇ ယိင်းယိင်း လူႇၶိုၼ်ႈ တၼုၵ်ႉ တၼုၵ်ႉ ႁုင်ႈယႃႇ ၶၼႃႇ ယိင်း တြႃး ၸၵ်ႉၵဝႃႇလႃႇ ၸိုင် ပၢင်တၢင်း ယိင်း ယိင်း လူႇ ယိင်း တၶူဝ်း ယိင်း ယိင်း ၸိုင် ၵုင်ႇတေႃႇ မႁႃႇၽြႃးမႃႇၵႃႇ ပတိမႃႇသင်ႇၵုင်ႇ သၵ်ႉၵုင်ႇ တၼုၵ်ႉ ၸႃႇမႃႇၼိ တေႇတိ လႃႇၵႃႇ ၼိုင်ႈ ၵူႈၶႃႈ ဝႃႈ ဝုထႃႇ ၺႃႇၵႃႇ တေႇၶိုၼ်ႈ ၶိုၼ်ႈ ၼႆႉ ၼႆႉ ၺႃႇၼေႃႇ ၸႃႇတိ ၸႃႇတိ ၸႃႇ ၸႃႇတိ သီႇႁင်ႇ မႃး ၸႃႇတိ သီႇႁင်ႇ မႃး ၸၢင်ႈ ယူႇတီႈၸၢင်ႈ တူၺ်းၶိုင် လူၵ်ႈၸႃႇမႃႇ မူႇၼၢင်း ယႃႇၵေႃႈ ဝႆႉ တုၵ်ႉၶႃႇ ၼိုင်ႈ ၸူႉၽႅၼ် ၸူႉၵႃႇဝႃႇ မႃးထိုင်ၵႃႇဝႃႇ လုၵ်ႉတႄႉ ၸူႉၼႃႇၵႂႃႇ မႃးၵႃႉ ၵႂၢင်ႈၵႂႃႇ တေႃႇမူႇမုၼ်ၶမ်းၽြႃး မႃးထိုင် တုၵ်ႉၸွမ် ၶီႈၶၢၼ်ႇ ၶမ်း ၶီႈၶၢၼ်ႇ ၶမ်း ၸိုင်ႈ ၼႂ်းႁိူၼ်းၽၢၼ်တၢင်း ၶဝ်ႈၵၢင်ပၢၼ်လႄႈ ၶီႈၽေး ၵဵဝ်ႇၶိုင်ႈ ၵိုင်ႇ ပဵၼ်ၸဝ်ႈပုတ်ႉထႃႉ ပုတ်ႉထၵပုတ်ႉထႃႉၵႃႈ ရႁၢၼ်းၵႃႈ ပဵၼ်ၸဝ်ႈ ၸဝ်ႈပုတ်ႉထၵပုတ်ႉထႃႉ ၽြႃးဝႃႈလႄႈသင် ၽြႃးယိင်းလႄႈသင် ၸဝ်ႈပုတ်ႉထၵပုတ်ႉထႃႉ ၶုၵ်းတႄႉၶူးလႄႈၼၼ်ႉ ၵေႃႈလႄႈသင် ၽြႃးယိင်းသူႇသႅၼ်သူႇၸဝ်ႈၸိူဝ်းၼၼ်ႉလႄႈသင် ရႁၢၼ်းၵႃႈၶဝ်ၸဝ်ႈ မေႃလမ်ယိင်း မူႇမူႇ တၵ်းမူႇ မၼ်းၸိုင် ၸိုင်ဝႃႈ မၼ်းၼႆႉၼႃႇ ၵေႃႈလႄႈ မိူဝ်ႈၵႆႈၼၼ်ႉ ၵေႃႈလႄႈသင် ၶုၼ်ၵေႃႈ ၸဝ်ႈဝႃႈ ၸိူဝ်းၶုၵ်းပိူၼ်ႈလူင် ၵူႈၵူၼ်း ၵၢင်ၼႂ်ၸဝ်ႈ လုၵ်ႉၼိူဝ်ၼႆႉ ၵႂႃႇလုၵ်ႉၵုၼ် လုၵ်ႉၵုၼ်ၼမ်ႉၸၢၼ်းႁဝ်းၼႆႉ ၵႂႃႇၵုၼ်ၼမ်ႉၸိူဝ်း ၵုၼ်ၼမ်ႉဢွၵ်ႇ ၵုၼ်ၼမ်ႉဢွၵ်ႇ ၶိုၼ်းမႃးပိုတ်ႇပွႆး ၵႂႃႇတီႈႁၢင်ႈတီႈႁေႃ ၵေႃႈၸၢင်ႈၼိုင်ႈလႆႈလႄႈ တီႈလင်ၵေႃႈ ၵေႃႈၸၢင်ႈလႆႈ ၵေႃႈၸၢင်ႈဝႃႈ ၸိူဝ်းၼႆႉၼၼ်ႉ ၵေႃႈလႄႈသင် ၶုၼ်ၶၢင်ၸႅင်ႈမႃးလူင် ပၢႆးသီႇၵေႃႈ လွၼ်ႉၸူးၸူး တၢင်းႁူႉတီႈတႃ ၸိူဝ်းၶိုၼ်ႈၼႃႈၸွင်ႇ တၢင်းၵႃႈတၢင်းလႂ် ၶဝ်မႃးငၢႆႈ ၶဝ်မႃးႁူႉဝႃႈ ၵုင်ႇၼႆႉ ၵုင်ႇတွၵ်ႇ ၵုင်ႇမွၵ်ႇ ၵုင်ႇမၢၵ်ႇ ထိုင် ထိုင် ၼႂ်းပၢင်ႇဝၼ်း ၵူၺ်းၵူႈၽၢႆႇတၢင်းဝၼ်းၼႆႉ တၢင်းၶူးယႃႇၼႃႇ ၶုၼ်ၶၢင်ၽၢၼ် ၶုၼ်ၶၢင်ၸႅင်ႈမႃး ပထမၽၢၼ်ၼၼ်ႉ ၵေႃႈလႆႈၽၢၼ် ၼႆႉၵေႃႈလႆႈသေ ၼႆႉသူႇႁတ်ႉထႃႇ ၶုၼ်ၼႆႉလႄႈ ၶုၼ်ၼႆႉလႄႈ ၶုၼ်မႃး ၼမေႃး ၸႃႇတိ ၸႃႇတိ သေႁင်ႇ မႃးၸၢင်ႈ ဢိတိ ၸၢင်ႈ ၸိုင် ၶုၼ်လႄႈ ၵေႃႈမႃး မူႇၼၢင်းၵျႃႉၵေႃႈ ၵေႃႈၵူႈၸႃႇတိ ၵူႈၽၢၼ်ႇ ၵူႈၵေႃႉလႄႈ ၵူႈၸႃႇတိ ၵူႈၽၢၼ်ႇ ၵူႈၵေႃႉလႄႈ ၽႂ်ၵၢၼ်လႂ် ၽႂ်ၵၢၼ်လႂ် ၸိူင်ႉဝႃႈ မၢၼ်ႇတႃႉၶႃႈ ၸိူင်ႉဝႃႈ မၢၼ်ႇၶႃႈ ၼႆႉၸိူင်ႉၼၼ် ၸွင်ႇၵိုတ်းယဝ်ႉႁိုဝ် ၸွင်ႇၵိုတ်းယဝ်ႉႁိုဝ် မၼ်းၼၼ်ႉၵိုတ်းယဝ်ႉ ၵႂႃႇမိူဝ်းၵေႃႈဝႃႈ ၸိူင်ႉဝႃႈ ၸိူင်ႉၼၼ်ၵေႃႈ ၶႃႈပဵၼ်ၼိုင်ႈသႅၼ်သူၼႆႉၵေႃႈ တေလႆႈ ဢူဝ်ႈ ပေႃးမႃးၶမ်ႈၽႃႉၼႆႉၵေႃႈ ႁဝ်းၼႆႉၵေႃႈ တေလႆႈၵိုတ်းၵၼ် ၵၼ်ၶူးတေႃႇၼႆႉ ၽေႃႇတေႃႇမၼ်းၸဝ်ႈ ၵိုတ်းၵၼ် လုၵ်ႈၵႂႃႇတေႃႇၼၢင်းၶၢင်ႈၶူးတေႃႇမၼ်းၸဝ်ႈ ၵူၺ်း ပေႃးမေႃတူၺ်းၵေႃႈ ၽၢၼ်လူးၵွၼ်ႇ ၵႂႃႇႁၼ်ယူႇ တုမ်မႆႉတွင်း တုမ်မႆႉငိဝ်ႉ တုမ်လိၵ်ႈ တုမ်တွင်း ဢဝ်တွင်းၶွင်ႁဵတ်း ႁၼ်ယူႇမွၵ်ႈၼၼ်ႉၵွႆးယဝ်ႉ။ ဢရႁၼ်ႇၼႃႇၸ ၽၵဝတုင်ႇ သီႇတေႃႇ ၵုၼေႃႇ ၺႃႇၵေႃႇပၼ်ႇ ၵုၵုင်ႇ တေႃႇမေႃႇ တေႃႇ ၺႃႇၸႃႇပယႃႇ ပေႃးႁၼ်ၵုင်ႇၼေႃႇ ၺႃႇၽၢတ်ႇ ယၢင်ႇၼိုင်ႈဢၼ် ၸိူဝ်းဢၼ်ဢရႁၢင်ႇ ဢရႁၢင်ႇၼႆႉ ၶိုဝ်းၼႆႉ ပဵၼ်ဢရႁၢင်ႇ ဢေႃႈ ၽၢတ်ႇပဵၼ်ၸိူင်ႉၼႆ ၸွင်ႇဝိပသ်သၼႃႇၺၢၼ်ႇ ၸႃႉလႄႈ ၸိူဝ်းႁႃၵၢၼ်တၢင်ႇ လုၵ်ႉထိုင်တႃႇၵၼ် ဢၼ်ၼၼ်ႉၼႆႉ ဢူၺ်း တေႃႇၼႆႉၵေႃႈ ၶိုဝ်းၼႆႉ ၸႃႉၵႂႃႇႁၼ်ထိုင် ၵုင်ႇတေႃႇၼၼ်ႉ ၸင်ႇတေႁၼ်ၶႃႈ။ ယင်းၵေႃႈ ၶိုၼ်းၶိုၼ်း ဝႃႈတႄႉ မုၼ်ၸဝ်ႈဝႃႈ ၶႃႈႁူႉၼႆ ႁူႉၼႆၵေႃႈ မၼ်းတၢင်းႁွင်ႇၼႆႉ တၢင်းၼႆႉ ယူႇတီႈၼႆႈ တိတ်းတိတ်း လႄႈ ၼႆႉလႄႈ ၼႆႉ တၢင်းၼႆႉ ၵႂႃႇယူႇၵႂႃႇ ပုတ်း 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 ၵမ်းပႃး ၼႆႉ ၼႆႉ ၶဝ်လုၵ်ႈသွၼ်လၢင်းၵၼ်ၼႆႉ ပုပ်ႉပႃႇၸရိယ ၸႃႉ ဢိူဝ်ႈ ၼၼ်ႉၼေႃႈ။ ပေႃးယင်းမႃးသွၼ်ၼႆႉ လႃႇဢူႈသူလႄႈ လႃႇမႄႈသူလႄႈ ၼႆႉ ငေႃးဝႃႈၼၼ်ၵေႃႈ ၼႃႇ ၵႃႈတီႈႁူႉဢူႈသူလႄႈ ဢူၺ်း ဢွၼ်ယွၼ်ႇမိူဝ်ႈၵွၼ်ႇၼႆႉ ဢူႈမိူဝ်ႈၼႆႉ မိူဝ်ႈၵွၼ်ႇ ၶဝ်ႈမႃးလုၵ်ႉထၢင်ႇမႃးတႄႇ မိူဝ်ႈၵႂႃႇငႃးလၢႆး ၶႅၼ်းလုၵ်ႉၵွၼ်ႇ ၸင်ႇ ႁိုဝ် တေဢမ်ႇလႆႈပဵၼ်ၼၼ်ၼႆ ယင်းၶႃႈၵႃႇလသမ်ႇယ တေႃႈလဵဝ်ၼႆႉၸိုင် ယိင်းၸၢႆးၸိူဝ်းလႄႈ ၼုမ်ႇထဝ်ႈၵေႃႈ ၶႃႈတင်းလၢႆ မၢႆၸႂ်ၽႂ်သိမ်ႇဝႃႈ ၽႂ်သိမ်ႇဝႃႈ ဢၼ်ႁဝ်းထွမ်ႇတြႃးၼႆႉ ႁဝ်းႁေႃးပၼ်ၵူၼ်းတၢႆ ၸဝ်ႈႁေႃးပၼ်ၵူၼ်းလိပ်းၼေႃႈ၊ ႁေႃးပၼ်ၵူၼ်းလိပ်းၵူၺ်းၵူၺ်းဢႃႈ၊ ၸဝ်ႈလႂ်ႁေႃး ႁေႃးပၼ်ၵူၼ်းလိပ်းၵူၺ်းၵူၺ်း၊ ႁႂ်ႈတိုၼ်ႇတူဝ် ႁႂ်ႈႁူႉၸၵ်းတူဝ် ၽႂ်မၼ်းဢေႃႈ။ ပေႃးတိုၼ်ႇတူဝ်ယဝ်ႉ ပေႃးတိုၼ်ႇတူဝ် ဢၽိတရေ ထ ၵလယႃႇၼေ ပႃႇပၸိတ်ႉတင်ႇ ၼိဝႃႇရယေႇ ဝႃႈ ႁဵတ်းၽႂ်းၽႂ်းဝႃႈ ဢၼ်တီႈၸိုင်ၸိုဝ်ႈယူႇ ႁဵတ်းၵိုတ်းႁိုင်ယူႇ ဢလူဝ်ႇ ႁဵတ်းၽႂ်းၽႂ်း ၽႂ်းၼႆႉ ၶိုၼ်းႁူပေႃးဢမ်ႇတၼ်းမွတ်ႇၼႆႉ ၼႆၼၼ်ႉၼႆႉ ႁဵတ်းၽႂ်းၽႂ်း ႁဵတ်းၽႂ်းၽႂ်း ၽႂ်မၼ်းပေႃးၶႂ်ႈၵိၼ်ၵိၼ်ၼႆႉ ၽႂ်းၽႂ်းဢိမ်ႇဢိမ်ႇၼႆႉ ပေႃးၶႂ်ႈၼုင်ႈၼုင်ႈ ဢၢႆႈၸႃႉၸႃႉ ႁူၺ်ႈလၢပ်ႈပၼ်ယူႇ သိၼ်ႈပၢင်ႇၵွၵ်ႉလူင် မၼ်းၼင်ႈၼႂ်း 10 ၽိုၼ် 20 ၽိုၼ်ဝႃႈ ပေႃးၶႂ်ႈၼုင်ႈဝႃႈ ပေႃးၶႂ်ႈၵိၼ် ၵိၼ်မၼ်းၵမ်းယႂ်ႇယႂ်ႇ ပေႃးၶႂ်ႈလူ လူမၼ်းၵမ်းယႂ်ႇယႂ်ႇ ပေႃးၶႂ်ႈၵမ်သိၼ်ၵမ်ထမ်းမႃး ၵမ်မၼ်းမၼ်း ၼႆႉ ၵမ်မၼ်းမၼ်း ၶႂ်ႈၽႃႇၼႃႇၵမ်ႇမထၢၼ်း ဢဝ်ၵႂႃႇသွၼ် သီႇၼႃႈမိုဝ်း ပႅတ်ႇၼႃႈၽႃႉၼႆႉ ၶႃႈတေၸူးၸႃးႁဵတ်းၽႂ်းၽႂ်း ဢွၼ်ႇၶႂ်ႈႁဵတ်းမၼ်းၼႆႉၵေႃႈ ဢမ်ႇၸၢင်ႈဝႃႈယဝ်ႉ ဢမ်ႇၸၢင်ႈဝႃႈ ဢဝ်ၵမ်းမၼ်းပဵၼ်ယဝ်ႉ ဢဝ်ၵမ်းမၼ်းပဵၼ်ၼေႃႈ ၼႆလႄႈ ႁင်းၵေႃႈႁင်းၼၼ်ႉ ႁဝ်းၶႃႈၼႆႉၵေႃႈ ထဝ်ႈၵေႃႈထဝ်ႈမႃးၼႃႇယဝ်ႉ ႁေႃးတြႃးတေႃႈလဵဝ်ၼႆႉ ပေႃး ႁေႃးတြႃးတေႃႈလဵဝ်ၼႆႉ ၼႆႉၵေႃႈ ၵၢင်ၶႂ်ႈဝႃႈၼၼ်ႉၼေႃႈ မႃးထိုင်ပဵၼ်ၽႂ်ၵေႃႈဢမ်ႇၸႂ်ႈ တႄႉၵႃႈၼႆႉ လၢင်းတူဝ်ၵဝ်ႇယဝ်ႉ တႄႉၵႃႈၼႆႉ လၢင်းတူဝ်ၵဝ်ႇယဝ်ႉ။ ႁဝ်းၶႃႈၵေႃႈ လႆႈမႃးယူႇတီႈမိူင်းပၢင်လူင် မႃးၼႄပၼ်တြႃး ၼႂ်းၽၢင်ၵမ်ႇမထၢၼ်းသေ လႆႈမႃးယူႇၵျွင်းပိတၵၢတ်ႈၼႆႉသေ လႆႈမႃးတႅမ်ႈပိတၵၢတ်ႈသေ လႆႈမႃးႁဵတ်းမႃးသၢင်ႈ သုၶတုၵ်ႉၶ ၼႆႉ မႃးပဵၼ်မိူင်းပၢင်လူင်ၼႆႉၵေႃႈ လိူၵ်ႈတိုၵ်ႉသႂ်ယဝ်ႉ။ မိူဝ်ႈသုၶၵေႃႈ သုၶမႃးယဝ်ႉ၊ တုၵ်ႉၶၼႆႉၵေႃႈ တုၵ်ႉၶမႃးၼႃႇယဝ်ႉ။ ပဵၼ်မႃးမဵဝ်းမဵဝ်းမၼ်း လူဝ်ႇလႃႈတၢင်းၼွၵ်ႈၵျွင်း ဢႅဝ်ႇသဝၢင်ႇမၼ်းၼၼ်ႉတႄႉ ပဵၼ်မႃးၸိူင်ႉၼႆလႄႈ တႄႇဝႃႈ ဢၼ်လဵင်ႉၶဝ်ႈဢၼ်ယူႇလႆႈမႃးပဵၼ်သူတၵႃႇယိင်းၸၢႆး တင်းမူတ်းတင်းသဵင်ႈၼႆႉ ဢွတ်ႇပိတ်ႉပိလိပႃး တႄႇၵႃႇႁဝ်းသြႃႇယဝ်ႉၼႆ ၼႆဝႃႈ ပၼ်ဢေႃးဝႃႇတ လၢတ်ႈပၼ်တၢၼ်ႇၵႃႇၼယဝ်ႉၼႆ သႂ်ႇၸႂ်သႂ်ႇၶေႃး ၽႂ်မၼ်း ၽႂ်တေလူင်တေလိုမ်း ၵၢၼ်လီၵၢၼ်ထွတ်ႈၵၢၼ်ၼၼ်ႉၼႆႉ ၶတ်းၸႂ်ၵျူဝ်းၸႃးလႄႈ ၽႂ်မၼ်း မိူင်းတႄႇသၼ်ႇထေႇသီႇပႃး မိူင်းၸႃႇတိ သရႃႇ ပျႃႇထိ မရၼ ႁႂ်ႈပေႃးလွတ်ႈလူတ်ႉပူၼ်ႉလႆႈ ၽႂ်ၽၼ်း ႁႂ်ႈလူဝ်ႇၶတ်းၸႂ်ၵျူဝ်းၸႃး ၽႂ်မၼ်း ၵူႈၶုၼ်ၵူႈၼၢင်းယဝ်ႉ။ ဢွၼ်ယုၵ်ႉမိုဝ်းဝႆႈ သေလႄႈ ၵမ်းၼႆႉၼႃႇ ဢွၼ်ယုၵ်ႉမိုဝ်းဝႆႈ တၵႃႇတၵႃႇ မႃးပွင်သူႇတေႃႇၵွင် တင်းမူတ်းတင်းလၢႆ မၢႆၸႂ် ၽႂ်ၽႂ်သဵင်ႈဝႃႈ ၼင်ႇၵၼ်မႆႈၽၢင် ပွင်ၵၢၼ်ဢီႈၵွင်ႉ မုၵ်ႉၵုသူဝ်ႇ ၵိၼ်ယူႇၼၼ်ႉ ၼႆႉၸဝ်ႈၶၢၼ်မႃးလႄႈ ဢေႃးၵႃႇသ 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 ၵႃႇယၵၢင်ႇ ဝၸီႇၵၢင်ႇ မၼေႃးၵၢင်ႇ မၼ်းဝႃႈမႃးလႄႈ ဢသ မီးၵႂႃႇၼၼ်ႉလႄႈ သင် ဢႁင်ႇ ၽၼ်ႇတေႇ တိသရၼေႇၼ သႁ ၼၼ်ႉၼိုင်ႈၵေႃႈလႄႈ သင် ၸႂ်သူတၵႃႇ ၸႂ်ပရိသတ်ႈၶဝ်တင်းလၢႆ ဢၼ်သေႃႇသုၼ်းႁႂ်ႈမၼ်းဝႃႈၼၼ်ႉ သမုတယသၸ်ႉၸႃႇ ပဵၼ်သမုတယသၸ်ႉၸႃႇ။ ဢၼ်ၼႆႉဝႃႈ ဢႁင်ႇ ၽၼ်ႇတေႇ တိသရၼေႇၼ သႁ ပဵၼ်သသီႇလင် ဢၼ်လႆႈဝႃႈၼၼ်ႉ ပဵၼ်တုၵ်ႉၶသၸ်ႉၸႃႇ၊ ဢၼ်လႆႈဝႃႈၼၼ်ႉ ပဵၼ်တုၵ်ႉၶသၸ်ႉၸႃႇ။ ပေႃးမၼ်းဝႃႈၼၼ်ႉ ပေႃးမီးဢမႃႇသတိ တြႃးတွင်း တီႈသူပ်းတီႈသဵင်ၼၼ်ႉ ယုၵ်ႉတြႃးၼင်ႇတြႃးသွင်ဢၼ်ၼၼ်ႉ ပေႃးလႆႈ လေႃးၽ ဢမ်ႇၼုၵ်ႉၸပ်း တေႃးသ ဢမ်ႇၼုၵ်ႉ ဢၼ်ၼၼ်ႉၸိုင် လေႃးၽ ဢမ်ႇၼုၵ်ႉၸပ်း တေႃးသ ဢမ်ႇၼုၵ်ႉၸပ်း မေႃးႁ ဢမ်ႇၼုၵ်ႉၸပ်းသေလႄႈ ဢၼ်ဢမႃႇသတိတြႃးတွင်း သႂ်ႇၵႃႈတီႈ